ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ယွၼ်ႉပိူဝ်ႈဢမ်ႇယွမ်းႁပ်ႉလႄႈ ၸင်ႇလႆႈတုၵ်ႉၶ ၼႆယဝ်ႉ။ ႁေႃးဝႆႉမိူဝ်ႈဝၼ်းထီႉ 8 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႃႇၼတဝိပတ်ႉသၼႃႇၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပွင်ႇၸႂ်ၼႂ်းဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ၶဝ်ႈယဝ်ႉ ဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉ ဢမ်ႇၶဝ်ႈဢမ်ႇလႆႈ ပွင်းယဝ်ႉ ဢမ်ႇဝႅပ်ႈၵေႃႈဢမ်ႇလႆႈ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ၼႂ်းတီႈတႄႉမၼ်းၼႆႉ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ႁဝ်း ပဵၼ်ၶွင်ႁဝ်း ဢမ်ႇမီးၶွင်ႁဝ်းတႄႉ။ ပေႃးမၼ်းၸႂ်ႈၶွင်ႁဝ်း ပဵၼ်ၶွင်ႁဝ်းတႄႉၼႆၸိုင် ယႃႇပေမၼ်းထဝ်ႈ ယႃႇပေမၼ်းပဵၼ် ယႃႇပေမၼ်းတၢႆ သမ်ႉပဵၼ်လႆႈ။ မၼ်းသမ်ႉထဝ်ႈတိၵ်းတိၵ်း ပဵၼ်တိၵ်းတိၵ်း ၸမ်တၢႆမႃးတိၵ်းတိၵ်းၼႆ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးတိၵ်းတိၵ်း။ ဢၼ်ၼႆႉ မၼ်းမွၵ်ႇလွင်ႈတၢင်းၼႆႉဝႃႈ မၼ်းၵိူင်းဢႃႈ မၼ်းလွင်ႈယဝ်ႉ ဢမ်ႇမိူၼ်ၵဝ်ႇယဝ်ႉ။ မၼ်းၵဝ်ႇသဝ်ႈဝဝ်းမွင် မၼ်းၵိူင်းမႃးၼႆႉၼႃႇ မၼ်းဢမ်ႇၸႂ်ႈဝႃႈ ဢၢႆႈသၢၵ်ႈၼမ်မႃးလႄႈ ၼုမ်ႇမႃး ဢမ်ႇၸႂ်ႈ။ ယေႃးၵႃႇၵႄႇမႃး ဢမ်ႇၸႂ်ႈ။ ၼၢၼ်းတၢႆလႄႈ ဢမ်ႇၸႂ်ႈ။ ဢသၢၵ်ႈၼမ်မႃးၵေႃႈ ၵႄႇမႃး၊ ယေႃးၵႃႇၵေႃႈ ၼမ်မႃးၸွမ်း၊ ယဝ်ႉၵေႃႈ ၸမ်တၢႆမႃးလွႆးလွႆးဢႃႈ။ ၵွပ်ႈပိူဝ်ႈၼၼ်ၼႆႉ ၼင်ႇလႄႈ ႁဝ်းပေႃးတေႁူႉႁၼ်တၼ်းၸွမ်းၼႆႉ ဢမ်ႇတိတ်းၵပ်းမၼ်းၼႃႇ၊ ၵွပ်ႈပိူဝ်ႈမၼ်းပဵၼ်လွင်ႈမၼ်းယူႇယဝ်ႉ။ ပူၼ်ႉၶိင်ႇပူၼ်ႉၶၢဝ်းပူၼ်ႉဝၼ်း လွင်ႈသၽႃႇဝတီႈမၼ်းမီးလွင်ႈတၢင်းလႅၵ်ႈလၢႆႈၼႆႉ မၼ်းတိုၼ်းပဵၼ်ယူႇ ၵူႈဝၼ်းၵူႈၶိင်ႇၵူႈၶၢဝ်းယၢမ်း။ ႁဝ်းၵေႃႈလူဝ်ႇႁူႉသၽႃႇဝတီႈမၼ်းပဵၼ်၊ ႁဝ်းဢမ်ႇၸွမ်းမၼ်း ႁဝ်းဢမ်ႇၵႂႃႇသင်ႇမၼ်း ႁဝ်းဢမ်ႇၶႂ်ႈပဵၼ်ၼၼ်ႉပဵၼ်ၼႆႉ မၼ်းၵေႃႈႁဵတ်းၵၢၼ်ၶွင်မၼ်းၵႂႃႇၸိူင်ႉၼၼ်။ ႁဝ်းၵေႃႈတေလႆႈႁၼ်လႆႈႁူႉ လႆႈယွမ်းႁပ်ႉတၢမ်သၽႃႇဝပိူင်တႄႉတီႈမၼ်းပဵၼ်ယူႇ။ ဢၼ်ႁဝ်းတုၵ်ႉၶၼႆႉ ယွၼ်ႉပိူဝ်ႈဝႃႈ ႁဝ်းဢမ်ႇယွမ်းႁပ်ႉသၽႃႇဝပိူင်တႄႉတီႈမၼ်းပဵၼ်ယူႇ။ မၼ်းဢမ်ႇမၼ်ႈၵိုမ်း ႁဝ်းသမ်ႉဝႃႈမၼ်းမၼ်ႈၵိုမ်း၊ မၼ်းပဵၼ်တုၵ်ႉၶ ႁဝ်းသမ်ႉဝႃႈမၼ်းပဵၼ်သုၶ၊ မၼ်းပဵၼ်ဢၼတ်ႉတၼႆႉ ႁဝ်းသမ်ႉဝႃႈပဵၼ်ဢတ်ႉတၼႆႉ။ ၵွပ်ႈပိူဝ်ႈယွၼ်ႉပိူဝ်ႈၼၼ်ၼႃႇ ႁဝ်းၶႂ်ႈမိူၼ်ၼင်ႇ ၸႂ်ဢၼ်ႁဝ်းၶႂ်ႈပဵၼ်ၼၼ်ႉၼႆႉ ထိုင်တီႈမိူဝ်ႈပဵၼ်မႃးၼႆႉ မၼ်းၵေႃႈႁဵတ်းႁႂ်ႈႁဝ်းၶၢၼ်ၸႂ်ယဝ်ႉ၊ ၶၢၼ်ၸႂ်ထႅင်ႈ တုၵ်ႉၶယဝ်ႉ တုၵ်ႉၶထႅင်ႈ။ ပေႃးဢၼ်သၽေႃးပိူင်တႄႉ ယွမ်းႁပ်ႉယဝ်ႉၵေႃႈ မၼ်းၵေႃႈတေဢမ်ႇၶၢၼ်ၸႂ် ဢမ်ႇတေတုၵ်ႉၶ။ ၵူၺ်းၵႃႈ ယူႇယူႇလႄႈ တေႁူႉႁင်းၵူၺ်းတႄႉ မၼ်းၵေႃႈဢမ်ႇပဵၼ်လႆႈၼင်ႇၵဝ်ႇ၊ တေလႆႈမႃးႁဵၼ်းႁူႉဢဝ်လႄႈ ႁၼ်ၸႅင်ႈၸႅင်ႈလႅင်းလႅင်းလီဝႃႈ ပဵၼ်ၸိူင်ႉၼၼ်တႄႉ ဢမ်ႇဢုပ်ႉပိူင်ႇလႆႈတႄႉ၊ ဢမ်ႇဝႃႈသင်ၵေႃႈယဝ်ႉယဝ်ႉ၊ ဢမ်ႇဝႃႈတၢင်းၼွၵ်ႈလႄႈတၢင်းၼႂ်း၊ ဢမ်ႇဝႃႈတူဝ်ပိူၼ်ႈလႄႈတူဝ်ႁဝ်း မၼ်းတိုၼ်းဢမ်ႇဢုပ်ႉပိူင်ႇလႆႈဢိတ်းၼႃႇ။ ယွမ်းႁပ်ႉသၽႃႇဝပိူင်တႄႉ တီႈမၼ်းပဵၼ်ယူႇ တီႈမၼ်းဢမ်ႇဢုပ်ႉပိူင်ႇလႆႈၼၼ်ႉ ၸင်ႇတေႁွမ်ယွမ်းႁပ်ႉလႆႈဝႃႈ ၼႂ်းမိူဝ်ႈဢၼ်ဢုပ်ႉပိူင်ႇလႆႈၼႆႉ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼႆႉ ႁဝ်းသမ်ႉၶႂ်ႈမၼ်းမိူၼ်ၸႂ်ႁဝ်းၼႆႉ မၼ်းတေပဵၼ်လႆႈယူႇႁႃႉၼႆ ဢမ်ႇပဵၼ်လႆႈ။ ပေႃးၼၼ်ၼႆ လူဝ်ႇႁဵတ်းႁိုဝ်လႃႇ၊ လူဝ်ႇႁဵတ်းႁိုဝ်မၼ်း၊ လူဝ်ႇႁူႉႁၼ်သၽေႃးပိူင်တႄႉမၼ်းၼႆလႄႈ ယွမ်းႁပ်ႉသၽႃႇဝပိူင်တႄႉ တီႈမၼ်းပဵၼ်ယူႇ။ လွင်ႈၽႂ်လွင်ႈမၼ်း လွင်ႈၸဵပ်းလွင်ႈတုၵ်ႉၶၵေႃႈ ပဵၼ်လွင်ႈၸဵပ်းလွင်ႈတုၵ်ႉၶ၊ မၼ်းတိုၼ်းႁဵတ်းၵၢၼ်မၼ်းယူႇသေႇသေႇ။ ပေႃးဢမ်ႇၵႂႃႇၸီႉၵႂႃႇသင်ႇမၼ်းၼႆ ဢမ်ႇၵႂႃႇလဵၼ်ႈလႄႇၸွမ်းမၼ်းၼႆၵေႃႈ ႁဝ်းၵေႃႈတေဢမ်ႇတုၵ်ႉၶၸွမ်းမၼ်း၊ ႁဝ်းၵေႃႈတေဢမ်ႇၸဵပ်းယွၼ်ႉမၼ်း၊ ႁဝ်းၵေႃႈတေဢမ်ႇမီးလွင်ႈတၢင်းၶၢၼ်ၸႂ်ယွၼ်ႉမၼ်း။ တီႈဢၼ်ႁဝ်းမီးလွင်ႈတၢင်းၶၢၼ်ၸႂ်ယွၼ်ႉမၼ်းလႄႈ ၸဵပ်းယွၼ်ႉမၼ်း တုၵ်ႉၶယွၼ်ႉမၼ်းၼၼ်ႉ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈမိူၼ်ၸႂ်ႁဝ်း၊ ၶႂ်ႈမိူၼ်ၼင်ႇ ဢၼ်ႁဝ်းၶႂ်ႈႁႂ်ႈမိူၼ်ၼၼ်ႉ၊ ၶႂ်ႈပဵၼ်မိူၼ်ဢၼ်ႁဝ်းၶႂ်ႈႁႂ်ႈပဵၼ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးမိူဝ်ႈလႂ်လႄႈ ႁဝ်းၵႂႃႇပဵၼ်ၸဝ်ႈမၼ်းၼႆႉ ႁဝ်းၵႂႃႇ ဢဝ်မႃးပဵၼ်ၶွင်ႁဝ်းၼႆႉ ဢဝ်မႃးပဵၼ်သုၼ်ႇတူဝ်ၶွင်ႁဝ်းၼႆႉ မိူဝ်ႈၼၼ်ႉၵေႃႈတုၵ်ႉၶ။ တီႈတႄႉမၼ်းၵေႃႈပဵၼ်လွင်ႈၶွင်မၼ်းၵႂႃႇၸိူင်ႉၼၼ်ၼႆၵေႃႈ တေလႆႈယွမ်းႁပ်ႉတီႈမၼ်းပဵၼ်ယူႇ။ လွင်ႈၽႂ်လွင်ႈမၼ်းၼႆၵေႃႈ ႁဝ်းၵေႃႈမီးၼႃႈတီႈပုၼ်ႈၽွၼ်း တႃႇတေႁူႉႁၼ်သၽႃႇဝပိူင်တႄႉတီႈမၼ်းပဵၼ်ယူႇ။ သၽႃႇဝပိူင်တႄႉတီႈမၼ်းပဵၼ်ယူႇၼၼ်ႉ မၼ်းၶိုၼ်းမီးၸိူဝ်းလွင်ႈ လွင်ႈတၢင်းတီႈမၼ်းၶိုၼ်းမီးၸိူဝ်းလွင်ႈၼၼ်ႉ မၼ်းတိုၼ်းပဵၼ်တုၵ်ႉၶၼႂ်းမၼ်းၼႃႇ။ ပေႃးမိူဝ်ႈလႂ်ႁဝ်းဢမ်ႇႁူႉသမ်ႉၵႂႃႇၸွမ်း ၶႂ်ႈမၼ်းမၼ်ႈၵိုမ်းၼႆႉ ၶႂ်ႈၵႂႃႇၽိုၼ်မၼ်း ၶႂ်ႈၵႂႃႇယႃႉမၼ်း ၶႂ်ႈၵႂႃႇၸီႉၵႂႃႇသင်ႇမၼ်း ၶႂ်ႈမၼ်းမၼ်ႈၵိုမ်း ၸိူင်ႉၼႆ။ ၸိူဝ်းတီႈမၼ်းမၼ်ႈၵိုမ်းၼႃႇ ႁဝ်းသမ်ႉၶႂ်ႈမၼ်ႈၵိုမ်းၼႆ။ ၵမ်းပေႃးယူႇယူႇ မၼ်းလူႉမၼ်းလႅဝ် မၼ်းပင်း မၼ်းၵူၼ်ႇၵႂႃႇယဝ်ႉၼႆၵေႃႈ သမ်ႉၶႅၼ်းၶၢၼ်ၸႂ်ဢႃႈ၊ မၼ်းတင်ႈလၵ်းတင်ႈထၢၼ်ဢမ်ႇလႆႈဢႃႈ။ ပေႃးႁူႉသၽေႃးဝႃႈ မၼ်းမၼ်ႈၵိုမ်းတႄႉ မၼ်းပဵၼ်ၵၢၼ်ၶွင်မၼ်းယူႇယဝ်ႉ။ ပေႃးႁူႉဝႃႈ မၼ်းပဵၼ်တုၵ်ႉၶၵူၺ်းၼႆ မၼ်းဢမ်ႇမီးဢၼ်သုၶတႄႉၼႃႇ ၼႂ်းလေႃးၵၼႆႉ။ ဢၼ်ဝႃႈႁႃတီႈဢၼ်သုၶ သိူဝ်းသႃႇၸႂ် တီႈဢမ်ႇမီးလွင်ႈတၢင်းတုမ်ႉတိူဝ်ႉ ဢမ်ႇမီးလွင်ႈတၢင်းထိၶိူၵ်ႈၼႆႉ တိုၼ်းဢမ်ႇမီးၼႆ။ ယၢင်ႇၵေႃႈ မၼ်းလႆမႃးလူၺ်ႈလွင်ႈတၢင်းထိၶိူၵ်ႈ လွင်ႈတၢင်းထိတိူဝ်ႉၼင်ႇၵဝ်ႇၼႆႉ။ ယွၼ်ႉပိူဝ်ႈၼၼ်ၼႆႉ ပေႃးဝၼ်းသၽႃႇဝပိူင်တႄႉတီႈမၼ်းပဵၼ်ယူႇ ပွႆႇႁႂ်ႈပဵၼ်တၢမ်းသၽႃႇဝတီႈမၼ်းပဵၼ်ယူႇ ၼႆၵေႃႈ ႁဝ်းၵေႃႈတေဢမ်ႇတုၵ်ႉၶယွၼ်ႉမၼ်း။ တႄႇဝႃႈ မၼ်းၵေႃႈပဵၼ်ၵၢၼ်ၶွင်မၼ်းၵႂႃႇ တုၵ်ႉၶၼၼ်ႉၵေႃႈ ၸဵပ်းၼၼ်ႉၵေႃႈ သၽႃႇဝတီႈဢၼ်ႁဝ်းလႆႈမႃးယူႇၼၢမ်ႇၶၼ်ႇထႃႇၼႆႉၵေႃႈ မၼ်းၵေႃႈႁဵတ်းၵၢၼ်မၼ်းၵႂႃႇၶွင်မၼ်းယူႇသေႇသေႇ။ ၵူၺ်းၵႃႈ ႁဝ်းၵေႃႈယွမ်းႁပ်ႉဝႃႈ ၼႂ်းမိူဝ်ႈမၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉၼႆၵေႃႈ ႁႂ်ႈမၼ်းႁဵတ်းၵၢၼ်ၶွင်မၼ်းၵႂႃႇ။ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇထိင်းငဝ်ႈမၼ်းႁႂ်ႈလႆႈ၊ ယႃႇပေၶႂ်ႈမိူၼ် ၼင်ႇဢၼ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈ ၶႂ်ႈပဵၼ် ၶႂ်ႈပဵၼ်ၼၼ်ႉ။ တူဝ်ငဝ်ႈဢၵျွင်းတုၵ်ႉၶတႄႉတႄႉၼႆႉ မၼ်းပဵၼ်တၼ်ႇႁႃႇ။ ၵွပ်ႈပိူဝ်ႈဝႃႈ ဢမ်ႇပဵင်းပေႃးၸႂ် မိူၼ်ၼင်ႇၸဝ်ႈၵဝ်ႇၶႂ်ႈပဵၼ်၊ မိူၼ်ၼင်ႇၸဝ်ႈၵဝ်ႇဢဵၼ်းၼၢၼ်းဝႆႉ။ ၵွပ်ႈပိူဝ်ႈၶႂ်ႈမိူၼ်ၼင်ႇၸဝ်ႈၵဝ်ႇဢဵၼ်းၼၢၼ်းဝႆႉၼႆႉ ႁႃႁႅင်းသၢင်ႈပွင်ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ ပေႃးတေလႆႈမိူၼ်ၼင်ႇ ၵၢင်ၸႂ်ၸဝ်ႈၵဝ်ႇၶႂ်ႈပဵၼ်ၼၼ်ႉၼႃႇ။ ပေႃးမိူဝ်ႈလႂ်တူဝ်ၼၼ်ႉ ၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼႆႉ မၼ်းပဵၼ်ႁဵတ်ႇၶွင်တုၵ်ႉၶ ပဵၼ်ဢၵျွင်းတုၵ်ႉၶလူင်။ ပေႃးႁဝ်းတၢမ်ဢဝ်သၽႃႇဝထမ်းဝႃႈ သၽႃႇဝတြႃးဝႃႈၼႆၵေႃႈ ဢမ်ႇဝႃႈလွင်ႈသင်သေၵေႃႈယဝ်ႉယဝ်ႉ လွင်ႈတၢင်းသၽႃႇဝဢၼိၸ်ႉၸတုၵ်ႉၶၼႆႉ မၼ်းတိုၼ်းပဵၼ်ၵၢၼ်မၼ်း ႁဵတ်းၵၢၼ်မၼ်းယူႇသေႇသေႇ။ လွင်ႈတၢင်းဢၼတ်ႉတၼၼ်ႉၼႆၵေႃႈ မၼ်းၵေႃႈတိုၼ်းပဵၼ်ၶွင်မၼ်းယူႇသေႇသေႇ။ လွင်ႈတၢင်းၵိူတ်ႇၶိုၼ်ႈ တင်ႈယူႇယဝ်ႉလူႉၵႂႃႇ မၼ်းပဵၼ်သၽႃႇဝၽိင်ႈထုင်းၶွင်လူၵ်ႈလေႃးၵ။ မိူၼ်တႃဝၼ်းၼၼ်ႉၼႃႇ ပေႃးၵၢင်ၼႂ်ၸဝ်ႉၽုတ်းမႃး ၵၢင်ဝၼ်းတဵင်ႈ ဝၢႆးဝၼ်းမႃးသမ်ႉတူၵ်း မၼ်းၵေႃႈပဵၼ်ၸိူင်ႉၼႆၵႂႃႇ တင်းမိုဝ်ႉတင်းဝၼ်း ၵူႈၶိင်ႇၵူႈၶၢဝ်းယၢမ်း မၼ်းပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ မၼ်းမူတ်းသဵင်ႈသဵင်ႈ။ ပေႃးမိူဝ်ႈလႂ်လႄႈ ၶႂ်ႈမၼ်းပဵၼ်ဢၼိၸ်ႉၸ ၶႂ်ႈပဵၼ်သုၶ ၶႂ်ႈမၼ်းပဵၼ်ဢမတၼႆႉ ႁဝ်းသမ်ႉဢမ်ႇႁဵတ်း ဢမ်ႇႁႃ ဢမ်ႇႁူႉလွင်ႈမၼ်းၼႆႉ သမ်ႉၶႂ်ႈ ပေႃးၶႂ်ႈႁဵတ်းၶႂ်ႈပဵၼ်မႃး ၶႂ်ႈမၼ်းပဵၼ်ၵမ်းလဵဝ် ဢမ်ႇလူဝ်ႇပႂ်ႉဢႃႈ ၶႂ်ႈမၼ်းမၼ်ႈၶိုၼ်းမိူဝ်ႈလဵဝ်ၼႆႉ ၶႂ်ႈမၼ်းပဵၼ်သုၶမိူဝ်ႈလဵဝ်ၼႆႉ ၶႂ်ႈမၼ်းမိူၼ်ၸႂ် မိူၼ်ၼင်ႇၵၢင်ၸႂ်ၶႂ်ႈလႆႈၼၼ်ႉၼႃႇ ႁႂ်ႈပဵၼ်မိူဝ်ႈလဵဝ်ၼႆႉ ၵွပ်ႈဝႃႈမၼ်းပဵၼ်လႆႈလႄႈ မၼ်း ဢၼ်ၵဝ်ႇငဝ်ႈမၼ်းၵေႃႈ ပေႃးတုၵ်ႉၶယဝ်ႉ မၼ်းၵေႃႈၶႅၼ်း ၵႂႃႇတူဝ်းတွၼ်းႁႂ်ႈမၼ်းတုၵ်ႉၶၼမ်ထႅင်ႈ။ လႄႈၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈ ထမ်းမီးၵေႃႈဢမ်ႇႁၼ် ထမ်းၸႂ်ၵေႃႈဢမ်ႇႁူႉ။ ထမ်းမီးဢမ်ႇႁၼ် ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶ၊ ထမ်းၸႂ်ဢမ်ႇႁူႉဝႃႈမၼ်းပဵၼ်ဢၼတ်ႉတ သမ်ႉထၢင်ႇဝႃႈမၼ်းပဵၼ်ဢတ်ႉတတိၵ်းတိၵ်း။ ဢၼ်မၼ်းမႃးၽိတ်းပိူင်ၼႆႉၼႃႇ လွင်ႈတၢင်းမိတ်ႉသႃႇတိတ်ႉထိ လွင်ႈတၢင်းမိတ်ႉသႃႇသင်ႇၵပ်ႉပ လွင်ႈတၢင်းႁၼ်ၽိတ်းလႄႈဝူၼ်ႉၽိတ်းၼႆႉ ဢၼ်ဢွၼ်ႁဝ်းလႆႈၶွင်ၽိတ်းယူႇ။ ၵွပ်ႈပိူဝ်ႈမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉလႄႈ လွတ်ႈၸွင်ႇတေလႆႈၶွင်ၽိတ်းၼၼ်ႉ။ ၼင်ႇလႄႈ ႁဝ်းပေႃးတေလႆႈၶွင်ဢၼ်မၢၼ်ႇမႅၼ်ႈသိုဝ်ႈသႂ်ၼၼ်ႉၼႆႉ ႁဝ်းတေလႆႈဝူၼ်ႉမၢၼ်ႇမႅၼ်ႈ ႁၼ်မၢၼ်ႇမႅၼ်ႈ ႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ ႁၼ်ဝႃႈ ၶၼ်ႇထႃႇသီႇၵေႃႈ တေႃႇပၢႆတိၼ်ၼႆႉ ဢမ်ႇမီးဢၼ်လႂ်တီႈဝႃႈ ပဵၼ်တူဝ်ႁဝ်းတႄႉ၊ ဢမ်ႇမီးဢၼ်လႂ်တီႈပဵၼ်ၸႂ်ႁဝ်းတႄႉ၊ ဢမ်ႇမီးဢၼ်လႂ်တီႈပဵၼ် ဝေႇတၼႃႇၶွင်ႁဝ်းတႄႉ။ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ မီးၵႃႈတုၵ်ႉၶၵူၺ်းဢႃႈ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ် ပွင်ႇဝႃႈထမ်းမီးႁၼ်ၼႃႇ။ ပေႃးႁူႉဝႃႈ မၼ်းပဵၼ်တုၵ်ႉၶၵူၺ်း တင်းမူတ်းတင်းသဵင်ႈၼႆႉ ၶႂ်ႈလႆႈယူႇႁႃႉ။ မၼ်းသမ်ႉပွၵ်ႈၶိုၼ်းမႃးထၢမ်ၸဝ်ႈၵဝ်ႇၼႃႇ။ ဢၼ်ၼႆႉၵေႃႈလီဢဝ် ဢၼ်ၼၼ်ႉၵေႃႈလီဢဝ်၊ ဢၼ်ၼႆႉလီထွမ်ႇ ဢၼ်ၼႆႉၵေႃႈလီတူၺ်း၊ ဢၼ်ၼႆႉၵေႃႈလီၼုမ်ႇ ဢၼ်ၼႆႉၵေႃႈလီၵိၼ် ဢၼ်ၼႆႉၵေႃႈလီၼုင်ႈ ဢၼ်ၼႆႉၵေႃႈၸိူၵ်ႈၼႃႇ၊ ဢၼ်ၼႆႉၵေႃႈၶႂ်ႈလႆႈ ဢၼ်ၼႆႉၵေႃႈၶႂ်ႈပဵၼ် မိူၼ်ၼင်ႇၸိူင်ႉၼၼ်ၸိူင်ႉၼႆ။ ဢၼ်တီႈၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ၶႂ်ႈထွမ်ႇ ၶႂ်ႈႁၼ် ၶႂ်ႈၼုမ်ႇ ၶႂ်ႈၵိၼ် ၶႂ်ႈထီး ၶႂ်ႈတိူဝ်ႉၼၼ်ႉ မၼ်းပဵၼ်တုၵ်ႉၶ။ ၶႂ်ႈလႆႈယူႇႁႃႉၼႆႉ ဢၼ်ၼႆႉ တီႈႁုပ်ႈၸူႉႁူဝ်မၼ်းမူတ်းမၼ်းၼၼ်ႉ ပေႃးဝႃႈမၼ်းပဵၼ်တုၵ်ႉၶ ၼႆႉ မၼ်းတေဝူၼ်ႉတူၺ်းၵွၼ်ႇၼႃႇ ၵမ်းၼႆႉ ပဵၼ်တုၵ်ႉၶဝႃႈ။ ၶႂ်ႈလႆႈၼႆၵေႃႈဝႃႈပဵၼ်တုၵ်ႉၶဝႃႈ၊ ၶႂ်ႈထွမ်ႇဢၼ်ၼႆႉၵေႃႈဝႃႈပဵၼ်တုၵ်ႉၶဝႃႈ၊ ၶႂ်ႈႁၼ်ၼႆၵေႃႈဝႃႈသမ်ႉပဵၼ်တုၵ်ႉၶဝႃႈ၊ ၶႂ်ႈၼုမ်ႇဢၼ်ၼႆႉသမ်ႉပဵၼ်တုၵ်ႉၶဝႃႈ၊ ၶႂ်ႈၵိၼ်ၵေႃႈပဵၼ်တုၵ်ႉၶဝႃႈ၊ ၶႂ်ႈၼုင်ႈ ၶႂ်ႈထီး ၶႂ်ႈတိူဝ်ႉၵေႃႈပဵၼ်တုၵ်ႉၶဝႃႈ၊ ၸိူၵ်ႈၼႃႇၵေႃႈသမ်ႉပဵၼ်တုၵ်ႉၶဝႃႈ။ တေႁဵတ်းႁိုဝ်လႃႇ ပေႃးၼၼ် တေလႆႈႁဵတ်းႁိုဝ်လႄႈ ပူၼ်ႉလႆႈၼႃႇ တုၵ်ႉၶ။ ပေႃးပဵၼ်တုၵ်ႉၶတႄႉ တေဢမ်ႇၶႂ်ႈလႆႈဢႃႈ ဢမ်ႇၶႂ်ႈထူပ်းဢဝ်ဢႃႈ။ ပေႃးပဵၼ်ၼၼ်ၼႆ တေလႆႈႁဵတ်းႁိုဝ်ၼႆ။ ၸင်ႇဝႃႈ ထမ်းမီးႁၼ် ႁၼ်တုၵ်ႉၶၼၼ်ႉၼႃႇ။ ပေႃးႁဝ်းႁၼ်လွင်ႈတၢင်းတုၵ်ႉၶၸိူင်ႉၼၼ်ၼႆ ႁဝ်းတေဢမ်ႇမီးၵႂၢမ်းယၢၵ်ႇလႆႈ ၶႂ်ႈပဵၼ်ၶႂ်ႈမီး၊ ဢဝ်တၢမ်သၽႃႇဝယူႇ။ ၸမ်ပဵၼ်ယူႇၸိူဝ်ႉၵေႃႈယူႇၵႂႃႇ၊ မိူဝ်ႈယင်းတိုၵ်ႉၶွင်းၶၼ်ႇထႃႇၼႆႉ ယူႇတၢမ်သၽႃႇဝ ၽိင်ႈထုင်းမၼ်း ယူႇလူၼ်ႉယူႇလိူမ် ယူႇပူၼ်ႉတီႈပူၼ်ႉတၢင်းၼႆႉၼႃႇ။ မိူၼ်ၼင်ႇ ႁူၼၼ်ႉထွမ်ႇၵေႃႈ ထွမ်ႇယဝ်ႉၼႆၵေႃႈ ပေႃးမေႃဢိမ်ႇပိူဝ်ႇၸၢၼ် ၼႆႉၸင်ႇတေႁွင်ႉဝႃႈ ထွမ်ႇယဝ်ႉ ႁဝ်းမီးလွင်ႈတၢင်းဢိမ်ႇပိူဝ်ႇၸၢၼ်ယဝ်ႉ ၶတ်းၸႂ်တႃႇတေလႆႈမၵ်ႉလႆႈၽူဝ်ႇတြႃးၼႆႉ ၸင်ႇတေဝႃႈႁူလီ။ တူၺ်းယဝ်ႉၼႆ ႁဝ်းမီးလွင်ႈတၢင်းဢိမ်ႇၸၢၼ် ပေႃးဢိမ်ႇၸၢၼ်ယဝ်ႉၼႆ ၼင်ႇႁိုဝ်လႄႈ ပေႃးတေပူၼ်ႉလွင်ႈတၢင်းတုၵ်ႉၶတႄႉၼႆႉ ၶတ်းၸႂ်ႁဵတ်းႁႂ်ႈၵႂႃႇ။ ၼူမ်ယဝ်ႉႁိုင် ပေႃးမီးလွင်ႈတၢင်းဢိမ်ႇပိူဝ်ႇၸၢၼ် ဢိမ်ႇယဝ်ႉ ၼင်ႇႁိုဝ်လႄႈ ပေႃးတေမီးလွင်ႈတၢင်းၶတ်းၸႂ် ထိုင်လဵဝ် ထေႃႈတီႈပၢႆၼၼ်ႉ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉၼုင်ႈၼၼ်ႉၵေႃႈ ၼုင်ႈပုၼ်ႈတႃႇတေႁူပ်ႉႁၢမ်းတႃႇပၼ်ၸၢၼ်ႈဝူၺ်ႇၵူၺ်း။ ဢၼ်ၸိူၵ်ႈၼၼ်ႉၵေႃႈဢမ်ႇလီ ဢၼ်ဢမ်ႇၸိူၵ်ႈၼၼ်ႉၵေႃႈဢမ်ႇလီ။ မၼ်းပဵၼ်ဢၼ်ႁူႉလၢႆလၢႆၵူၺ်း ထုၵ်ႇလီၵႂႃႇၸိူၵ်ႈလႄႈဢမ်ႇၸိူၵ်ႈ။ မၼ်းမီးၽွၼ်းလီသင်တႄႉတႄႉ ၵွပ်ႈပိူဝ်ႈသင်လႃႇ။ သဵင်တီႈလႆႈယိၼ်းယူႇၼႆႉ ၼႆႉမၼ်းပဵၼ်သဵင်လၢႆလၢႆၵူၺ်း ဢမ်ႇဝႃႈလႆႈဢၼတ်ႉတ။ ႁၢင်ႈတီႈလႆႈႁၼ်ယူႇၼၼ်ႉၼႆႉၵေႃႈ ပဵၼ်ႁၢင်ႈလၢႆလၢႆၵူၺ်း ဢမ်ႇဝႃႈလႆႈဢၼတ်ႉတ။ ဢၢႆၼူမ်တီႈလႆႈၼူမ်ယူႇၼၼ်ႉၼႆႉၵေႃႈ မိူၼ်သၽႃႇဝထၢတ်ႈလူမ်းဢၼ်ၼိုင်ႈလႄႈ ပေႃးမၼ်းမႃးတင်ႈၵမ်း မၼ်းၵေႃႈတေၽတ်းထွင်ႇၵႂႃႇၵူၺ်းၼင်ႇၵဝ်ႇ ဝႃႈလႆႈၼႃႇ။ ၵိၼ်ပိူဝ်ႈလူဝ်ႇႁႂ်ႈယူႇၵူၺ်း ဢထႃႇတၢင်းၵိၼ်ၼႆႉ ၵိၼ်မႃးပိူဝ်ႈလီၵိၼ်ၼႃႇလႄႈ ဢမ်ႇလီၵိၼ်ၼႆႉ ထုၵ်ႇလီဢဝ်မႃးသႂ်ႇဝႆႉၼႂ်းဢူၵ်းၼႂ်းၸႂ် လီၼုင်ႈလီထီႇ ဢမ်ႇလီထီႇ လီၼုင်ႈဢၼ်ၼႆႉၵေႃႈ ထုၵ်ႇလီဢဝ်မႃးသႂ်ႇဝႆႉၼႂ်းၸႂ်။ ၼုင်ႈပုၼ်ႈတႃႇတေႁူမ်ႇႁပ်ႉတႃႇဝၼ်းၸၢၼ်ႈဝူၺ်ႇ ႁဵတ်းႁႂ်ႈၵိူတ်ႇၺၢၼ်ႇပိင်ႇၺႃႇ ၸႂ်ၼၼ်ႉၵေႃႈ တီႈဢၼ်လႆႈႁပ်ႉႁူႉဝႆႉယူႇၼၼ်ႉၼႆႉၵေႃႈ ၸိူၵ်ႈလႄႈဢမ်ႇၸိူၵ်ႈၼၼ်ႉၵေႃႈ ဢမ်ႇထုၵ်ႇလီ ၵႂႃႇၸွမ်းမၼ်းပူၼ်ႉတီႈ။ ၸိူၵ်ႈၵေႃႈသမ်ႉပဵၼ်လေႃးၽ ဢမ်ႇၸိူၵ်ႈသမ်ႉပဵၼ်တေႃးသ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇသမ်ႉပဵၼ်မႃႇၼ ပဵၼ်မေႃးႁၼင်ႇၵဝ်ႇ။ မၼ်းမီးတူဝ်ႁူႉလၢႆလၢႆၵူၺ်း ၵူႈၸိူဝ်ႉၵူႈလွင်ႈၼႆႉ မၼ်းဝႃႈလႆႈ ဢမ်ႇႁူႉပိူင်ၽွင်းငမ်းမၼ်းလႆႈၼႆ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ သဵင်ၵေႃႈပဵၼ်ဢၼတ်ႉတ ႁၢင်ႈၵေႃႈပဵၼ်ဢၼတ်ႉတ ဢၢႆၼူမ်ၵေႃႈပဵၼ်ဢၼတ်ႉတ ဢရသႃႇၵေႃႈပဵၼ်ဢၼတ်ႉတ လွင်ႈၼုင်ႈလွင်ႈဝႆႉၼႆႉၵေႃႈပဵၼ်ဢၼတ်ႉတ လွင်ႈဢၼ်ၸိူၵ်ႈဢမ်ႇၸိူၵ်ႈၼၼ်ႉၼႆႉၵေႃႈပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ထမ်းမီးႁၼ် ထမ်းၸႂ်ႁူႉ။ ပေႃးႁၼ်ၸိူင်ႉၼႆယဝ်ႉၼႆၵေႃႈ ၼႂ်းမိူဝ်ႈႁူႉဝႃႈ မၼ်းလီလီ မၼ်းပဵၼ်ၽေး ပဵၼ်ၽႆး ပဵၼ်ၽိုၼ်း ပဵၼ်ဢၼ်လိူတ်ႇဢၼ်ႁွၼ်ႉဢၼ်မႆႈၼႆႉၼႆ ႁဝ်းသမ်ႉၶႂ်ႈလႆႈယူႇတိၵ်းတိၵ်းၵေႃႈ ႁူႉဝႃႈမၼ်းတိုၵ်ႉလီလိူတ်ႇလီႁွၼ်ႉၵူၺ်းၼင်ႇၵဝ်ႇ။ ၶွင်မၼ်းလိူတ်ႇမၼ်းမႆႈယူႇ ႁင်းမၼ်းယူႇယဝ်ႉဢႃႈ မၼ်းၵႆၼႆႉ မၼ်းၵေႃႈလီယူႇ။ ၵႃႈယူႇ ႁဝ်းသမ်ႉၶႂ်ႈဢဝ်မႃးပဵၼ်ၶွင်ႁဝ်းၼႆႉ ၶႂ်ႈမႃးယူႇၸမ်ႁဝ်းၼႆႉ ၶႂ်ႈဢဝ်မႃးၼုင်ႈမႃးဝႆမႃးၸႂ်ႉမႃး တိုဝ်းၼႆႉၼႆႉ ၶႅၼ်းမၼ်းၶႅၼ်းမႆႈ ၶႅၼ်းယူႇၸမ်ႁဝ်းၶႅၼ်းမႆႈ တွင်ႈယူႇၵႆၵေႃႈ ပေႃးၶႅၼ်းမႆႈၼၼ်ႉၼႃႇ ဢၢႆမၼ်း။ တုၵ်ႉၶၼႆႉ မိူၼ်ၼၼ်ၼႃႇ။ ႁဝ်းႁၼ်ဝႃႈ ပေႃးဢမ်ႇႁူႉၵေႃႈဝႃႈ မၼ်းပဵၼ်ဢၼ်ပျေႃႇမူၼ်ႈသိူဝ်းသႃႇၸႂ် ႁၼ်ၵေႃႈ ပေႃးဢမ်ႇဢဝ်မၢၵ်ႇတႃၺၢၼ်ႇပိင်ႇၺႃႇ ပေႃးဢမ်ႇမႃးၽိုၵ်းတူၺ်းၼႆၵေႃႈ လီထွမ်ႇၼႃႇ။ ၶႂ်ႈဢဝ်မႃးထွမ်ႇသမ်ႉသမ်ႉ လီတူၺ်းၼႃႇ ၶႂ်ႈဢဝ်မႃးတူၺ်းသမ်ႉသမ်ႉ လီၼူမ်ၼႃႇ ၶႂ်ႈဢဝ်မႃးၼူမ်ၼၼ်သမ်ႉသမ်ႉ လီၵိၼ်ၼႃႇ ၶႂ်ႈဢဝ်မႃးၵိၼ်သမ်ႉသမ်ႉ လီၼုင်ႈလီဝႆႈ လီၶီႈလီတိူဝ်ႉၼႃႇ ၶႂ်ႈဢဝ်မႃးၼုင်ႈမႃးဝႆႈ ၶႂ်ႈဢဝ်မႃးတိူဝ်ႉသမ်ႉသမ်ႉ ၵဝ်ၸိူၵ်ႈၼႃႇ ႁိုင်ယူႇၸွမ်းၼႂ်းၸႂ်ႁဝ်းဝႆႉသေႇသေႇ။ ဢၼ်ၼႆႉႁဝ်းဝႃႈ ပိူင်လူင်မၼ်း။ တုၵ်ႉၶၼႆႉ မၼ်းၵေႃႈယူႇႁင်းမၼ်းၸိူင်ႉၼၼ်ၼႃႇ၊ မၼ်းၵေႃႈပဵၼ်ႁင်းမၼ်းၸိူင်ႉၼၼ်ၼႃႇ။ ပေႃးမိူဝ်ႈလႂ် ႁဝ်းၶႂ်ႈဢဝ်ပဵၼ်ၸဝ်ႈပဵၼ်ၶွင်မၼ်း ႁဝ်းၶႂ်ႈသင်ႇတႂ်ႈသင်ႇၼိူဝ် ၶႂ်ႈမီးဢႃႇၼႃႇဢမ်ႇၼၢတ်ႈၼိူဝ်မၼ်းၼႆလႄႈ ၶႂ်ႈဢဝ်ၸႂ်ႉၸိူဝ်ႉၸႂ်ႉ ၶႂ်ႈဢဝ်ႁဵတ်းၸိူဝ်ႉႁဵတ်းၼႆၸိုင် ႁူႉဝႃႈမၼ်းတေတိုၼ်းတေပဵၼ်တုၵ်ႉၶၼႃႇ။ ၶွင်ဝႃႈမၼ်းၵေႃႈပဵၼ်ၶွင်မၼ်းယူႇယဝ်ႉ ႁဝ်းသမ်ႉဢဝ်မႃးယူႇၸမ်ႁဝ်း တိတ်းၸွမ်းႁဝ်းယူႇၵေႃႈ ၶႅၼ်းမႆႈ ၶႅၼ်းတုၵ်ႉၶထႅင်ႈဢႃႈ။ ပေႃးဢဝ်ၸွမ်းတူဝ်ႁဝ်း ၶႅၼ်းမႆႈ ၶႅၼ်းတုၵ်ႉၶထႅင်ႈဢႃႈ။ ၸမ်ၵိူဝ်ႇၵေႃႈ သမ်ႉမႆႈၶႃႈၼၼ်ႉၼေႃႈ၊ ၸမ်ၵိူဝ်ႇၵေႃႈ သမ်ႉႁွၼ်ႉၶႃႈၼၼ်ႉၼေႃႈ၊ ၸမ်ၵိူဝ်ႇၵေႃႈ သမ်ႉတုၵ်ႉၶၶႃႈၼၼ်ႉၼေႃႈ။ မဵဝ်းဢၼ်လိူတ်ႇဢၼ်မႆႈ ဢၼ်သုၵ်ႉသၵ်ႉၼၼ်ႉ ၼႆႉ ပေႃးမၼ်းပဵၼ်လွင်ႈၶွင်မၼ်းၵေႃႈ ႁဝ်းၵေႃႈႁူႉလွင်ႈၶွင်မၼ်း၊ ႁဝ်းဢမ်ႇဢဝ်မႃးပဵၼ်တုၵ်ႉၶ၊ ဢမ်ႇဢဝ်မႃးတိတ်းၸပ်းၵပ်းဝႆႉ၊ ဢမ်ႇဢဝ်မႃးဝႅၵ်ႇ ဢမ်ႇဢဝ်မႃးဝူၼ်ႉဝႆႉၼႆၵေႃႈ ၸွင်ႇမၼ်းတေတုၵ်ႉၶဢဝ်ႁႃႉ။ တုၵ်ႉၶသေတႃႉၼႆၵေႃႈ မၼ်းၵေႃႈ သၵ်ႉသႃႇလိူဝ်ဢၼ်မၼ်းဢဝ်မႃးၸွမ်းႁဝ်းၼၼ်ႉၼႃႇ။ ႁဝ်းဝႃႈယၢၼ်ၵၼ်ၼႆ မွၵ်ႈ 5 ဝႃး 10 ဝႃးၵေႃႈ မၼ်းၵေႃႈယင်းၶႅၼ်းဢႃႈၼေႃႈ၊ ၶႅၼ်းဢၼ်မႃးတိတ်းၸွမ်းႁဝ်းသေႇသေႇ ဝူၼ်ႉတူၺ်းဢၼ်ၼႆႉလီ လွင်ႈဢၼ်တြႃးၼၼ်ႉၼႃႇ လွင်ႈသင်ၵေႃႈယဝ်ႉ ဢၼ်ႁဝ်းၶႂ်ႈမိူၼ်ဢူၵ်းမိူၼ်ၸႂ်ႁဝ်း ၶႂ်ႈပဵၼ်မိူၼ်ၼင်ႇတၢင်းၸႂ်ႁဝ်းၶႂ်ႈပဵၼ်ၼၼ်ႉၼႆႉ ၶႂ်ႈပဵၼ်ၸိူင်ႉၼၼ်ၼႆႉ ႁဝ်းသမ်ႉမႃးဢဝ်ပဵၼ်ၸဝ်ႈပဵၼ်ၶွင်မၼ်းလႄႈ ဢဝ်ဝႅၵ်ႇဝႆႉယူႇ ဢဝ်တိတ်းၸပ်းၶဝ်ႈၽႃႈဝႆႉယူႇၼႆၵေႃႈ မၼ်းၵေႃႈၶႅၼ်းမိူတ်ႇ ၶႅၼ်းလိူတ်ႇ ၶႅၼ်းမႆႈ ၶႅၼ်းတုၵ်ႉၶၵူၺ်းၼႃႇၵေႃႈ ၼႆႉ ပေႃးႁူႉဝႃႈမၼ်းပဵၼ်လွင်ႈၶွင်မၼ်းၵေႃႈ မိူၼ်ၼင်ႇႁဝ်းဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇ မၼ်းၵေႃႈယူႇၵႆႁဝ်းၼႃႇ ႁဝ်းဝႃႈတႄႉတႄႉ။ ၵူၺ်းၵႃႈ မၼ်းၽၢတ်ႇမိူၼ်ငဝ်းလႅၼ်ၸွမ်းၵူၼ်ႈႁဝ်းၼင်ႇၵဝ်ႇ မၼ်းဢမ်ႇၸႂ်ႈတူဝ်ႁဝ်းသေတႃႉၵေႃႈ ၵူၺ်းၵႃႈ ႁဝ်းႁူႉဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆၵေႃႈ ဢမ်ႇသၵ်ႉသႃႇ မၼ်းၵေႃႈသၵ်ႉသႃႇဢိတ်းၼိုင်ႈၼၼ်ႉၼႃႇ။ တႃႇမၼ်းတေမႆႈၼမ်ၵေႃႈ မႆႈၵႄႇ၊ တႃႇတေမႆႈၵႄႇၵေႃႈ မၼ်းတေႁၢႆလၢႆၵႂႃႇ။ တႃႇမၼ်းတေမႆႈၵေႃႈ မၼ်းၵေႃႈဢမ်ႇမႆႈၼၼ်ႉၼႃႇ။ တႃႇမၼ်းတေတုၵ်ႉၶၼမ်ၵေႃႈ မၼ်းတေတုၵ်ႉၶၵႄႇၼၼ်ႉၼႃႇ။ တႃႇမၼ်းတေတုၵ်ႉၶၵႄႇၼႆႉ မၼ်းၵေႃႈတေႁၢႆလၢႆပႅတ်ႈၼၼ်ႉၼႃႇ။ ဢၼ်ၼႆႉ လွင်ႈတၢင်းၽွၼ်းလီ တီႈဢၼ်မၼ်းတေလႆႈႁပ်ႉတၢင်းၼႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆၼႆႉ မၼ်းၵေႃႈပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းတိုၼ်းယၢၼ်ၵၼ်ဝႆႉယဝ်ႉၼႃႇ ၵမ်းၼႆႉ။ ဝႃးၼိုင်ႈႁႃႉ သွင်ဝႃး သၢမ်ဝႃး သီႇဝႃး ႁႃႈဝႃးၼႆႉၵေႃႈ ယင်းသၵ်ႉသႃႇလူး။ ပေႃးဝႃႈမၼ်းပဵၼ်တူဝ်ၵဝ်ၼႆၼႆႉ မၼ်းတိတ်းၸမ်ၵမ်ၼႃႇၼႃႇ။ သတိဝႃႈ မၼ်းပဵၼ်တူဝ်မၼ်းဢဝ်ၼႃႇ။ မၼ်းပဵၼ်တူဝ်ၵဝ် ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ မၼ်းပေႃးတိတ်းၵႂႃႇ ၵူႈၽၢႆႇၵူႈပၢႆးဢဝ်ၼႃႇ။ တုၵ်ႉၶထႅင်ႈ ဢဝ်သမ်ႉတုၵ်ႉၶထႅင်ႈ ၵႂႃႇတၢင်းလႂ်ၵေႃႈ သမ်ႉၶႂ်ႈႁၢႆႉဢၼ်ငဝ်းၵွၼ်ႇၼႃႇ။ ၶွင်ဝႃႈ ႁဝ်းယုမ်ႇယမ်မၵ်းမၼ်ႈဝႃႈပဵၼ်ႁဝ်းၼေႃႈ။ မၼ်းမီးၼႂ်းလွင်ႈတၢင်းႁၼ် ၼႂ်းလွင်ႈတၢင်းဝူၼ်ႉ သွင်ပိူင်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ပေႃးႁၼ်ၽိတ်းၵေႃႈ မၼ်းၽိတ်းယူႇတိၵ်းတိၵ်း၊ ပေႃးႁၼ်မၢၼ်ႇမႅၼ်ႈၵေႃႈ မၢၼ်ႇမႅၼ်ႈယူႇတိၵ်းတိၵ်း။ ပေႃးႁၼ်ဝႃႈ မၼ်းဢမ်ႇၸႂ်ႈၶွင်ႁဝ်းၵေႃႈ မၼ်းၵေႃႈပဵၼ်လွင်ႈၶွင်မၼ်း၊ မၼ်းၵေႃႈႁဵတ်းၵၢၼ်ၶွင်မၼ်းၵႂႃႇ။ တိူဝ်ႉတူဝ် ယႃႇပေတိူဝ်ႉၸႂ်ၼႆၼႃႇ ၼေႃႈ။ ၸဵပ်းတူဝ် ယႃႇပေၸဵပ်းၸႂ်ၼၼ်ႉၼႃႇ။ ၵူၺ်းၵႃႈ ၼႂ်းတူဝ်ၵေႃႈၸဵပ်း ၸႂ်ၵေႃႈၸဵပ်း၊ ထၢင်ႇလီၸဵပ်းၵႄႇ သမ်ႉၸဵပ်းၼမ်၊ ထၢင်ႇလီၸဵပ်းၼမ် ၼမ်လိူဝ်ၵဝ်ႇ၊ ထၢင်ႇလီၸဵပ်းၵေႃႈၸဵပ်းမႃး၊ ထၢင်ႇလီၵေႃႈၼႃႇၵေႃႈၼႃႇမႃး၊ ထၢင်ႇလီၶၢၼ်ၸႂ်ၵေႃႈၶၢၼ်ၸႂ်မႃး။ ထၢင်ႇဝႃႈမၼ်းပဵၼ်တူဝ်ႁဝ်းလႄႈ ထၢင်ႇဝႃႈမၼ်းလီသၵ်ႉသႃႇၼႆ မၼ်းသၵ်ႉသႃႇ မၼ်းၶႅၼ်းၼႃႇ။ ပေႃးႁူႉဝႃႈမၼ်းဢမ်ႇၸႂ်ႈတူဝ်ႁဝ်းၼႆၵေႃႈ မၼ်းလီသၵ်ႉသႃႇမႃး။ ဢေႃႈ သတိမၼ်းဢမ်ႇၸႂ်ႈတူဝ်ႁဝ်းလူး ႁဝ်းသမ်ႉတေၵုမ်ႇၵႃႈၵႃႈ ၼႅင်ၸႂ်ၶီၸႂ်သင်လႃႇ။ သတိမၼ်းမႃးပဵၼ်ၶွင်ႁဝ်းၼႃႇ။ တီႈၵႄႇသုတ်းမၼ်းၵေႃႈ မၼ်းၵေႃႈမေႃဝႆႉဝၢင်းၸႂ်မႃးၼၼ်ႉၼႃႇ။ ပေႃးဝႃႈမၼ်းယင်းတိုၵ်ႉပဵၼ်ၶွင်ႁဝ်းတိၵ်းတိၵ်းၼႆႉ ထၢင်ႇဝႃႈပၢႆႈၵေႃႈတေပူၼ်ႉၼႆ မၼ်းပူၼ်ႉၼႃႇ။ မိူဝ်ႈလႂ်ၵေႃႈ တုၵ်ႉၶသေႇသေႇ၊ ယူႇတီႈလႂ် သဝ်းတီႈလႂ် ႁဵတ်းဢီႈသင်တိၵ်းတိၵ်းၵေႃႈ ၵွပ်ႈပိူဝ်ႈႁဝ်းယင်းမီးလွင်ႈတၢင်း ႁၼ်ၽိတ်းယုမ်ႇၽိတ်းဝႆႉဝႃႈ ပဵၼ်ႁဝ်းမီးႁဝ်းၼႆႉ မၼ်းတိုၼ်းတေဢမ်ႇပူၼ်ႉပႆ ယူႇမိူင်းလႂ်ၵေႃႈယဝ်ႉ၊ ယူႇၼႂ်းဢႃႇၵၢတ်ႇၵၢင်ႁၢဝ်ၵေႃႈယဝ်ႉ၊ ယူႇမိူင်းၽီမိူင်းသၢင်ၵေႃႈယဝ်ႉ ဢမ်ႇပူၼ်ႉလႆႈ။ ပေႃးဝႃႈမေႃဝူၼ်ႉ မေႃႁူႉ မေႃႁၼ်ၼႆၵေႃႈ ထိုင်ဝႃႈမၼ်းယူႇၸွမ်းၵၼ်သေတႃႉၼႆၵေႃႈ ၼမ်ႉလႄႈၼမ်ႉမၼ်းၼႃႇ မၼ်းတိတ်းၵၼ်ၼႃႇ။ ၼမ်ႉၵေႃႈပဵၼ်ၼမ်ႉၼႆလႄႈ ၼမ်ႉမၼ်းၵေႃႈပဵၼ်ၼမ်ႉမၼ်းၼႆလႄႈ တုၵ်ႉၶၵေႃႈပဵၼ်လွင်ႈတုၵ်ႉၶၼႆလႄႈ ဢမ်ႇဢဝ်မႃးပဵၼ်ၶွင်ႁဝ်းၵေႃႈ မၼ်းတေၸၢင်ႈၵႂႃႇႁဵတ်းႁိုဝ်။ ပေႃးဝႃႈႁဝ်းဢမ်ႇဢဝ်ပဵၼ်ၶွင်ႁဝ်းလႄႈ မၼ်းတေပဵၼ်ၶႃႈသိုၵ်းၼႆလႄႈ တီႈမိူၼ်ၼင်ႇ မီးတူဝ်မီးႁၢင်ႈလႄႈ တေမႃးပေႃႉမႃးထုပ်ႉမႃးတီႁဝ်းၼႆႉ တေပၼ်တၢမ်ႇႁဝ်းၼႆႉ မၼ်းၵေႃႈဢမ်ႇပဵၼ်လႆႈၼႃႇၶႃႈ။ ၼႆႉႁဝ်းဝႃႈ လွင်ႈဢဝ်ဝိပသ်သၼႃႇ ၺၢၼ်ႇဝိပသ်သၼႃႇၼႆႉ ဝူၼ်ႉထတ်းတူၺ်း လွင်ႈတီႈဝႃႈပဵၼ်ႁဝ်းလႄႈ ဢမ်ႇပဵၼ်ႁဝ်းၼၼ်ႉ ၽွၼ်းလီမၼ်းလႄႈ ၽွၼ်းႁၢႆႉမၼ်းပဵၼ်ႁိုဝ်။ ဢၼ်ၼႆႉ မၼ်းမီးတီႈႁဝ်းပွင်ႇၸႅင်ႈလႅင်းၸႂ်ၼႆႉၼႃႇ။ လွင်ႈၸႂ်ၵေႃႈ ၼင်ႇၼၼ်ၼင်ႇၵဝ်ႇ၊ ၸႂ်ၼႆႉ မၼ်းသမ်ႉၶႂ်ႈလိုၵ်ႉလိူဝ်တူဝ်၊ ၸႂ်ၼႆႉ မၼ်းၼမ်မီးၼမ်လိူဝ်တူဝ်၊ ဢႃႇယုင်ႇတၢင်းၸႂ်ၼႆႉ ၸႂ်ၽူင်ႉၸႂ်ၽိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉတၢင်းလင်ပွင်တၢင်းၼႃႈ ယဝ်ႉၵေႃႈဝူၼ်ႉသင် ၵမ်းၵေႃႈယဝ်ႉၵေႃႈဝူၼ်ႉထႅင်ႈၼႆႉ မိူၼ်ၼင်ႇမတ်း မိူၼ်ၼင်ႇလိင်း ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ တဵၼ်ႈၵႂႃႇတဵၼ်ႈမႃး ႁႃမိူဝ်ႈလိုဝ်ႈမိူဝ်ႈသဝ်း မိူဝ်ႈၵတ်းယဵၼ်ၼႆႉ ဢမ်ႇမီးပွၵ်ႈ။ မၼ်းတိုၼ်းႁဵတ်းၵၢၼ်ယူႇသေႇသေႇ ဝႅၼ်ၵႂႃႇဝႅၼ်မႃးယူႇသေႇသေႇ လႅၼ်ႈၵႂႃႇလႅၼ်ႈမႃးယူႇသေႇသေႇ မိူဝ်ႈၼွၼ်းၵေႃႈယင်းလႅၼ်ႈ မိူဝ်ႈပႆၵေႃႈၶႅၼ်းလႅၼ်ႈ မိူဝ်ႈၼင်ႈၵေႃႈၶႅၼ်းလႅၼ်ႈ မိူဝ်ႈၸုၵ်းယူႇၼိမ်ၼိမ်ၵေႃႈလႅၼ်ႈယူႇ တိၵ်းတိၵ်းၵၼ်ၼႃႇ။ ဢၼ်ဝႃႈၵိုတ်းလႄႈၼႆႉ မၼ်းတိုၼ်းဢမ်ႇမီးၵိုတ်းဢႃႈ မၼ်းၵေႃႈႁဵတ်းႁၢင်ႈသၢင်ႈပွင်ၼႆလႄႈ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ တိၵ်းတိၵ်းၵၼ်ၼႃႇ။ ၸႂ်ႁဝ်းၼႆႉ ပေႃးမိူၼ်လိင်းၵၼ်ၼႃႇ မၼ်းႁွင်ႉ ၶႂ်ႈႁၢႆႉလူၺ်ႈလိင်းထႅင်ႈၵွၼ်ႇ။ ၵေႃႈလႆႈလွင်ႈၸႂ်ဝႃႈၼင်ႇၼၼ်ၼင်ႇၵဝ်ႇ။ ပေႃးဝႃႈမႃးဢဝ်ပဵၼ်ၸႂ်ႁဝ်းၼႆၼႆႉ တေႁဵတ်းႁိုဝ်လႃႇ ၵမ်းၼႆႉ။ ဢၼ်ႁဝ်းဝႃႈပဵၼ်ၸႂ်ႁဝ်းၼႆႉ ပဵၼ်တႄႉႁႃႉၼႆ သမႃႇတိထိ ႁဝ်းဝႃႈမၼ်းဢမ်ႇၸႂ်ႈ၊ မိတ်ႉသႃႇတိထိ ႁဝ်းဝႃႈၸႂ်ႈဢေႃႈ။ သမ္မာသင်္ကပ္ပ သမ်ႉဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈလူး ၼႆၼႃႇ။ မိတ်ႉသႃႇသင်ႇၵပ်ႉပ သမ်ႉဝႃႈ ဢုပ်ႉပိူင်ႇလႆႈဢေႃႈ ၼႆၼႃႇ။ ၵေႃႈၼႆ ႁဝ်းသမ်ႉမႃးထတ်းတူၺ်းဝႃႈ ဢုပ်ႉပိူင်ႇလႆႈဢႃႈ ဢမ်ႇဢုပ်ႉပိူင်ႇလႆႈဢႃႈ၊ မီးတႄႉဢႃႈ ဢမ်ႇမီးတႄႉဢႃႈ၊ ၸႂ်ႈတႄႉဢႃႈ ဢမ်ႇၸႂ်ႈတႄႉဢႃႈ။ လွင်ႈတၢင်းႁၼ်သွင်ဢၼ်ၼႆႉ ဢၼ်ႁၼ်ၽိတ်းလႄႈႁၼ်မၢၼ်ႇၼႆႉ ဢၼ်ဝူၼ်ႉၽိတ်းလႄႈဝူၼ်ႉမၢၼ်ႇၼႆႉ ၸွင်ႇမၼ်းၸႂ်ႈတႄႉမၢၼ်ႇတႄႉ ၸႂ်ၼႆႉ ဝူၼ်ႉတူၺ်းၶဝ်ႈၵႂႃႇလီလီဢႃႈ။ ၸႂ်တီႈမၼ်းပဵၼ်ယူႇၼႆႉ ထိင်းလႆႈတႄႉဢေႃႈႁႃႉ။ ပၼ်လွင်ႈတၢင်းဢၼ်ႁၼ်ၽိတ်းဝူၼ်ႉၽိတ်း ဝူၼ်ႉတူၺ်းလူးၼႆႉ ႁႂ်ႈမၼ်းၼိမ် ႁႂ်ႈမၼ်းသဝ်း။ ပေႃးမၼ်းထိင်းလႆႈတႄႉတႄႉ လွင်ႈတၢင်းၶၢၼ်ၸႂ်ၼႆႉ လွင်ႈတၢင်းဢၼ်ဢမ်ႇသိူဝ်းၸႂ်ၼႆႉ လွင်ႈတၢင်းငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ်ၸိူဝ်းၼၼ်ႉၼႆႉ လွင်ႈတၢင်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼႆႉ ႁဵတ်းသင်ႁႂ်ႈႁိုင်ဝူၼ်ႉ ႁဵတ်းသင်လႃႇ၊ ႁဵတ်းသင်သမ်ႉဝူၼ်ႉလွင်ႈလီၵူၺ်းလႃႇ၊ သမ်ႉဝူၼ်ႉလွင်ႈလီတိၵ်းတိၵ်း၊ ဢၼ်ဢမ်ႇလီၼႆႉ ၼမ်လိူဝ်သေလီလူး။ ဢၼ်ပွမ်ဢၼ်ၵႅတ်ႇၼႆႉ ၼမ်လိူဝ်သေဢၼ်တႄႉလူး ၼၼ်ႉၼႃႇ။ ႁဵတ်းၸိူင်ႉႁိုဝ်ဝႃႈၼၼ်ၼႃႇ၊ တၢင်းလင်ပူၼ်ႉမႃးၼႆႉ မၼ်းသုတ်းယဝ်ႉၼႃႇ။ မၼ်းမီးယၢင်ႇဢၼ်ၼၼ်ႉ မၼ်းပလႃႇ မၼ်းပဝ်ႇ မၼ်းသုတ်း မၼ်းသဵင်ႈ မိူၼ်ၼင်ႇၵူၼ်းတီႈတၢႆၵႂႃႇယဝ်ႉ၊ မိူၼ်ၼင်ႇႁဝ်းၶီႈယဝ်ႉ တူၵ်းသႂ်ႇထင်ယဝ်ႉ၊ မိူၼ်ထူမ်ႇၼမ်ႉလၢႆး တူၵ်းလူင်းလိၼ်ယဝ်ႉ။ လွင်ႈတၢင်းလင်ၼၼ်ႉ ပေႃးဝႃႈမၼ်းပဵၼ်ႁဝ်းတႄႉ ပဵၼ်ၸႂ်ႁဝ်းတႄႉၼႆ ႁဵတ်းသင် သမ်ႉၵႂႃႇဝူၼ်ႉႁဵတ်းသင်တိၵ်းတိၵ်း၊ ၵိုတ်းလႄႈ ယႃႇပေဝူၼ်ႉလႄႈ တၢင်းလင်ၼၼ်ႉ။ ၵူၺ်းၵႃႈ ၵမ်ႈၼမ်ၼႆႉ ဢဝ်လွင်ႈတၢင်းလင်မႃးဝူၼ်ႉ ပဵၼ်တၢင်းတုၵ်ႉၶ။ ပေႃးဝႃႈမၼ်းပဵၼ်ႁဝ်းတႄႉၼႆ ႁဵတ်းသင်ႁဝ်းဢမ်ႇသင်ႇလႆႈ။ ႁဵတ်းႁႂ်ႈမၼ်းၸီႉသင်ႇမၼ်းလႆႈ၊ ႁဵတ်းႁႂ်ႈမၼ်းၵိုတ်း။ မၼ်းၼင်ႈမိူဝ်ႈလႂ်ၵေႃႈ ဝူၼ်ႉမိူဝ်ႈၼၼ်ႉယူႇတိၵ်းတိၵ်း၊ မိူဝ်ႈလႂ်ၵေႃႈ ဝူၼ်ႉယူႇတိၵ်းတိၵ်း။ ပေႃးဢမ်ႇယဝ်ႉ ဢမ်ႇသုတ်းဢမ်ႇသဵင်ႈပွၵ်ႈ။ ၵေႃႈၼႆ တၢင်းၼႃႈၼၼ်ႉလူး ႁဵတ်းသင်သမ်ႉၵႂႃႇဝူၼ်ႉႁဵတ်းသင်ဢႃႈ၊ တၢင်းၼႃႈၼၼ်ႉ ႁဵတ်းသင်ဢမ်ႇထိင်းလႆႈ။ ယဝ်ႉ ယူႇယူႇ ႁၢမ်ႈတႄႇတီႈမၼ်း ႁဝ်းသမ်ႉဝူၼ်ႉၼႃႇ ပေႃးၼၼ် ၸိူင်ႉၼႆ။ ၵေႃႈၼႂ်းၸႂ်မၼ်း ၽူင်ႉပိဝ်ၵႃႈဝႃႈၵႃႈပဵၼ်ယူႇ မီးၶွပ်ႇမီးလႅၼ်ၵႂႃႇ ၵူႈၸိူဝ်ႉၵူႈလွင်ႈ ၵူႈဢၼ်ယူႇၼၼ်ႉ။ ပေႃးဝႃႈ ယူႇၼႆႉ မၵ်းမၼ်ႈဝႃႈ မၼ်းမၼ်ႈၵိုမ်းၼႆၸိုင် ၶိုဝ်းမၼ်းဝူၼ်ႉၵႃႈလႄႈ ဢၼ်ပျေႃႇမူၼ်ႈသိူဝ်းၼႆႉ လွင်ႈလီၵႃႈလႄႈ ဢၼ်ဝူၼ်ႉၼႆႉ ၸွင်ႇပဵၼ်လႆႈယူႇႁႃႉၼႆၵေႃႈ သမ်ႉၶိုၼ်းထၢမ်တူၺ်းၸႂ်ၸဝ်ႈၵဝ်ႇ။ ပဵၼ်လႆႈႁႃႉ ပဵၼ်လႆႈႁႃႉ။ မၼ်းတိုၼ်းပဵၼ်လႆႈၼၼ်ႉၼႃႇ။ ပေႃးၼၼ်ၼႆႉ ႁၼ်ယူႇႁႃႉဝႃႈမၼ်း ဢၼ်ဝႃႈမၼ်ႈၵိုမ်းၼႆႉ ၸွင်ႇမၼ်းႁၼ်တႄႉ မီးတႄႉယူႇႁႃႉ မၼ်ႈၵိုမ်း မိူၼ်ဝႃႈၼၼ်ႉ ၸႂ်ၼၼ်ႉ မၼ်းတိုၼ်းမၼ်ႈၵိုမ်းၼၼ်ႉၼႃႇ။ ဝႃႈမၼ်းပဵၼ်သုၶၼႆႉ ၸွင်ႇမၼ်းမီးယူႇႁႃႉ သုၶၼႆႉ ၸႂ်ၼႆႉ ဝူၼ်ႉတူၺ်းလီလီ။ ဢၼ်ပျေႃႇဢၼ်သိူဝ်းၼႆႉ မီးတႄႉယူႇႁႃႉ ၸႂ်ဢၼ်ႁဝ်းထၢင်ႇၼၼ်ႉ။ ၵေႃႈၼႆႉ မၼ်းပဵၼ်ဢတ်ႉတ တီႈဢၼ်ႁဝ်းၸီႉသင်ႇလႆႈၼႆႉ ၸီႉသင်ႇလႆႈတႄႉႁႃႉၼႆ။ ၵေႃႈသမ်ႉၶိုၼ်းမႄးသွၼ်တူဝ်သွၼ်ၸႂ်တူၺ်းလီလီ တေႃႇထိုင်ပေႃးႁၼ်သၽႃႇဝပိူင်တႄႉတီႈဝႃႈ ဢေႃႈ မၼ်းမၼ်ႈၵိုမ်းတႄႉ လွင်ႈတၢင်းမၼ်းမၼ်ႈမၼ်းၵိုမ်းၼႆႉ မၼ်းတိုၵ်ႉပဵၼ်တုၵ်ႉၶႁင်းၼႂ်းတူဝ်မၼ်းၼႃႇ။ ၵေႃႈၼႆ ၸႂ်တီႈမၼ်းပဵၼ်ယူႇၼႆႉ မၼ်းထုၵ်ႇလီယုမ်ႇယမ်မၵ်းမၼ်ႈဝႃႈ ပဵၼ်ၸႂ်ႁဝ်းႁႃႉ၊ ထုၵ်ႇလီယုမ်ႇယမ်မၵ်းမၼ်ႈဝႃႈ ဢုပ်ႉပိူင်ႇလႆႈယူႇႁႃႉ။ ထိုင်ႁဝ်းပေႃးဝူၼ်ႉၸိူဝ်ႉၵေႃႈ မၼ်းဢမ်ႇပွင်ႇ၊ ႁဵတ်းၸိူဝ်ႉၵေႃႈ မၼ်းတိုၼ်းဢမ်ႇမၼ်ႈၵိုမ်းယူႇယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ ႁဝ်းၵေႃႈဢဝ်မဵဝ်းတီႈမၼ်းဢမ်ႇမၼ်ႈၵိုမ်း မၼ်းယူႇၼိမ်သဝ်းလႆႈလႄႈ ဢဝ်မႃးပဵၼ်ၶွင်ႁဝ်းၼႆႉ မၼ်းဢမ်ႇၸႂ်ႈပဵၼ်ၶွင်တုၵ်ႉၶႁႃႉၼၼ်ႉ။ မၼ်းတိုၼ်းပဵၼ်တုၵ်ႉၶယဝ်ႉ။ လွင်ႈတၢင်းၸႂ်တီႈမၼ်းဢမ်ႇမၼ်ႈၵိုမ်း လွင်ႈတၢင်းၸႂ်တီႈမၼ်းပဵၼ်တုၵ်ႉၶၼႆႉ ႁဝ်းသမ်ႉၶႂ်ႈဢဝ်မႃးပဵၼ်ၸဝ်ႈပဵၼ်ၶွင်လႄႈ ၶႂ်ႈမိူၼ်ၼင်ႇၵၢင်ၸႂ်ႁဝ်းၶႂ်ႈပဵၼ်ၼၼ်ႉ ထိုင်တီႈမိူဝ်ႈမၼ်းပဵၼ်မႃးၼႆႉ ဢမ်ႇၸႂ်ႈတုၵ်ႉၶႁိုဝ်။ မၼ်းပဵၼ်လွင်ႈမၼ်းၵေႃႈ ႁိုင်ႁဵတ်းၵၢၼ်လွင်ႈမၼ်းဢေႇၵေႃႈယဝ်ႉဝႆႉ ယွမ်းႁပ်ႉဢေႇၵေႃႈယဝ်ႉ။ ဢၼ်ၼႆႉသမ်ႉယွမ်းႁပ်ႉလႆႈဝႃႈ ၶႂ်ႈမၼ်းမၼ်ႈၵိုမ်းသေႇသေႇ ၶႂ်ႈမၼ်းပဵၼ်သုၶသေႇသေႇ ၶႂ်ႈမၼ်းမိူၼ်ၼင်ႇၵၢင်ၸႂ်ၸဝ်ႈၵဝ်ႇ ၶႂ်ႈပဵၼ်သေႇသေႇၼၼ်ႉ တီႈတႄႉမၼ်းမၼ်ႈၵိုမ်း မၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတၼႆႉ ႁဝ်းသမ်ႉယွမ်းႁပ်ႉဝႃႈ မၼ်းပဵၼ်ဢၼတ်ႉတ။ သမ်ႉၶႂ်ႈဝႃႈ မၼ်းပဵၼ်ဢတ်ႉတ ပဵၼ်ၸႂ်ၵဝ် တီႈတႄႉၼႆႉ သမ်ႉမႃးဝူၼ်ႉထတ်းသၢင်တူၺ်းဝႃႈ ပဵၼ်ၸႂ်တႄႉယူႇႁႃႉ ၸႂ်ၵဝ်ဢၼ်ဝႃႈၼႆႉ တီႈၵဝ်ယုမ်ႇယမ်မႃး ၶၢဝ်းယၢမ်းမိူဝ်ႈၼၼ်ႉၼႆႉ ၽိတ်းဢပိူင်ႈႁႃႉ ၼႆၵေႃႈ သမ်ႉၶိုၼ်းဝူၼ်ႉထတ်းသၢင်တူၺ်း။ ပေႃးလွင်ႈတၢင်းႁၼ်ဢၼ်ဝႃႈၼႆႉ မၼ်းပဵၼ်တုၵ်ႉၶဝႆႉ။ တိတ်းၸပ်းၵပ်းဢၼ်လႂ်ၵေႃႈ ဢၼ်ဝႃႈပဵၼ်သုၶၼႆႉ မၼ်းမီးပဵၼ်တုၵ်ႉၶဝႆႉ။ ဢၼ်ၼႂ်းမိူဝ်ႈၸႂ်တီႈမၼ်းႁဵတ်းႁႂ်ႈပဵၼ်တုၵ်ႉၶ ၸိူင်ႉၼၼ်ၼႆႉ ထုၵ်ႇလီဢဝ်မႃးပဵၼ်ၶွင်ႁဝ်းႁႃႉ၊ ထုၵ်ႇလီၶၢင်ႁႂ်ႈသိမ်းဝႆႉႁႃႉ၊ ထုၵ်ႇလီပွႆႇႁႂ်ႈမၼ်းပဵၼ်သၽႃႇဝၶွင်မၼ်းႁႃႉ၊ ႁႂ်ႈမၼ်းလွတ်ႈလႅဝ်းလီႁႃႉၼႆ။ မိူၼ်ၼင်ႇမဵဝ်းလႂ်မဵဝ်းၼၼ်ႉ တူဝ်လႂ်တူဝ်ၼၼ်ႉ ပွႆႇႁႂ်ႈမၼ်းပဵၼ်ဢိတ်ႉသရႃႉ ပွႆႇႁႂ်ႈမၼ်းလွတ်ႈလွတ်ႈလႅဝ်းလႅဝ်းၶွင်မၼ်း ၸႂ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးၵႂႃႇပွႆႇမၼ်းယူႇသေတႃႉၼႆၵေႃႈ ႁဝ်းလူဝ်ႇႁူႉႁၼ်ၸွမ်းၼႆ ယွမ်းႁပ်ႉႁႂ်ႈလႆႈ။ ၸႂ်ၼၼ်ႉ မၼ်းပဵၼ်လွင်ႈၸႂ်ယူႇယဝ်ႉ။ ယွမ်းႁပ်ႉႁႂ်ႈလႆႈၸိူဝ်ႉလႃႇ ၸႂ်တီႈမၼ်းပဵၼ်ယူႇ ဢၼ်ႁူႉမိူဝ်ႈလဵဝ်ၼႆႉၼႆၵေႃႈ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ မၼ်းၶႂ်ႈပဵၼ်သင်ၵေႃႈယဝ်ႉဢႃႈ၊ မၼ်းၶႂ်ႈႁဵတ်းသင်ၵေႃႈယဝ်ႉ၊ ၼႃႈတီႈပုၼ်ႈၽွၼ်းႁဝ်းၵေႃႈ မီးၼႃႈတီႈတႃႇတေႁၼ်ႁႂ်ႈႁူႉဢေႈ၊ ယဝ်ႉၵေႃႈ ယွမ်းႁပ်ႉဝၢင်းမၼ်းလႆႈၵေႃႈ ၵႃႈၼၼ်ႉၵူၺ်းၼႆ။ ဢၼ်ၼႆႉ ႁဝ်းဝႃႈလွင်ႈၸႂ်။ ပေႃးႁူႉဢၼ်သၽေႃးတီႈမၼ်းပဵၼ်ၸိူင်ႉၼၼ်ၼႆ မၼ်းၵေႃႈတေဢမ်ႇတုၵ်ႉၶ။ ပေႃးမိူဝ်ႈလႂ်ႁဝ်းႁူႉဝႃႈ မၼ်းပဵၼ်ဢၼတ်ႉတၼႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆၵေႃႈ မၼ်းၵေႃႈပဵၼ်လွင်ႈၶွင်မၼ်းၵႂႃႇ။ မၼ်းၶႂ်ႈပဵၼ်သင် မၼ်းၶႂ်ႈႁဵတ်းသင် ၶႂ်ႈၵႂႃႇၸိူင်ႉႁိုဝ် မၼ်းၶႂ်ႈပဵၼ်ၸိူင်ႉႁိုဝ်ၵေႃႈ ႁႂ်ႈႁဝ်းႁူႉဢၼ်တၼ်းၸွမ်းဝႃႈ မၼ်းဢမ်ႇၸႂ်ႈၶွင်ႁဝ်း။ မၼ်းၶႂ်ႈလီၵေႃႈ တိူင်းမၼ်းၼႃႇ၊ မၼ်းၶႂ်ႈၵႂႃႇႁွတ်ႈမိူင်းၽီမိူင်းသၢင်မၼ်းၵေႃႈ မၼ်းၶႂ်ႈလၢၼ်ႇလူင်းၵႂႃႇထိုင်မေႃႈၼႃးလၢႆး ပိူၼ်ႈၵေႃႈတိူင်းမၼ်းၼႃႇ။ ပေႃးႁဝ်းဢမ်ႇၸွမ်းမၼ်း ႁဝ်းဢမ်ႇၵႂႃႇသင်ႇမၼ်း ႁဝ်းဢမ်ႇၵႂႃႇႁူင်ႁႅၼ်မၼ်း ႁဝ်းဢမ်ႇၵႂႃႇဢဝ်မႃးပဵၼ်ၶွင်ႁဝ်းၼႆၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်။ မၼ်းၶႂ်ႈလႅၼ်ႈၶိုၼ်ႈတၢင်းၼိူဝ်ထိုင်သုတ်းၵေႃႈယဝ်ႉ၊ မၼ်းၶႂ်ႈလမ်လူင်းၵႂႃႇထိုင်တႂ်ႈၵေႃႈယဝ်ႉဢႃႈ။ ၵမ်းလိုၼ်းသုတ်းမႃး မၼ်းတေပွၵ်ႈမႃးတီႈၵဝ်ႇတိၵ်းတိၵ်းဢႃႈ။ ပေႃးႁူႉသၽေႃးပိူင်တႄႉမၼ်း တေႃႇထိုင်ပေႃးမၼ်းမႃးၶၢတ်ႇတူၵ်းသွင်ႇၼႃႈသွင်ႇတႃ မၼ်းၸင်ႇတေယဝ်ႉၵႂႃႇ။ တႄႇပေႃးမိူဝ်ႈလႂ်ႁဝ်းၵႂႃႇၸွမ်းမၼ်းတိၵ်းတိၵ်းၼႆ မၼ်းတေမႃးလႆႈၸိူင်ႉလႃႇ။ ပေႃးမၼ်းဢွၵ်ႇၵႂႃႇၼႆ တႃႇမၼ်းတေပွၵ်ႈၶိုၼ်းမႃးၼႆ မၼ်းယၢပ်ႇ ၸႂ်ၼႆႉ ပေႃးဢမ်ႇႁူႉလွင်ႈမၼ်းၼႆ မၼ်းဢွၼ်ႁဝ်းၵႂႃႇၵူႈတီႈဢႃႈ၊ ၵမ်းဢွၼ်ႁဝ်းလႄႇတၢင်းတႂ်ႈ ၵမ်းဢွၼ်ႁဝ်းၶိုၼ်ႈတၢင်းၼိူဝ် မၼ်းၵေႃႈဢမ်ႇယူႇၵပ်းတီႈဢႃႈ။ မိူၼ်ၼင်ႇၵူၼ်းလႄႇဝၢၼ်ႈလႄႇမိူင်းဢႃႈ၊ ႁဝ်းဝႃႈၵူၼ်းလၢဝ်းမိူင်းၼၼ်ႉၼႃႇ၊ ၵူၼ်းလႄႇဝၢၼ်ႈလႄႇမိူင်း ယူႇၵပ်းတီႈၵပ်းတၢင်းၼၼ်ႉၼႃႇ၊ ယူႇတီႈ ယူႇဢမ်ႇၸပ်းတီႈလႂ်ၼၼ်ႉၼႃႇ ၸႂ်ၼႆႉ ယူႇဢမ်ႇပဵၼ်တီႈပဵၼ်တၢင်း။ တေႃႈတႄႉမႃးႁိူၼ်းၵႅပ်ႉၼိုင်ႈၵမ်း ယင်းဢမ်ႇတၼ်းၼွၼ်းၼိုင်ႈၶိုၼ်းဢႃႈ ပေႃးၵႂႃႇဢဝ်ဢႃႈ၊ ယင်းဢမ်ႇတၼ်းထိုင်ၶိုၼ်းဢႃႈ ဝူၼ်ႉတူၺ်းလီဢႃႈ ၸႂ်ႁဝ်းၼႆႉ။ ၵမ်းၵေႃႈ ၸူဝ်ႈလဵၵ်ႉမိူဝ်ႈဢွၼ်ႇ ၵမ်းလဵဝ်ၵေႃႈ ပေႃးၶႂ်ႈဢွၵ်ႇလႆႈတီႈၼၼ်ႉၼႃႇ။ ယူႇတီႈၼႆႈ ႁၢမ်ႈၸႂ်တိတ်းႁိူၼ်းၼႃႇ၊ ပေႃးယူႇတီႈႁိူၼ်း ႁၢမ်ႈၸႂ်တိတ်းတီႈၼႆႈၼႆၵေႃႈ မီးလူး။ ၸႂ်ႁဝ်းၼႆႉ မၼ်းဝႆးတႃႇၼၼ်ႉၼႃႇ တီႈႁိုဝ်မၼ်းယူႇဝႆႉလႄႈ ယူႇပဵၼ်တီႈပဵၼ်တၢင်းၼႆႉ မၼ်းတိုၵ်ႉမႃးယူႇ မၼ်းတိုၵ်ႉမႃးၽွမ်ႉ။ မၼ်းတိုၵ်ႉၶႂ်ႈဢွၼ်ႁဝ်းလႄႇတိၵ်းတိၵ်းဢႃႈ။ ဢွၼ်ႁၢႆႉၵေႃႈပဵၼ်မၼ်း ဢွၼ်လီၵေႃႈပဵၼ်မၼ်းဢႃႈ။ ဢွၼ်လီမၼ်းလီဢမ်ႇတႄႉၼၼ်ႉၵေႃႈ ႁဝ်းဝႃႈ မၼ်းလီၸူဝ်ႈၶၢဝ်း။ ႁဝ်းလိုမ်းတူဝ်လိုမ်းၸႂ်ၵူၺ်း လီတႄႉတႄႉ ဢမ်ႇပႆႇဝႃႈတိူဝ်ႉ။ ၼင်ႇႁိုဝ်လႄႈ မၼ်းတေသိူဝ်းသႃႇၸႂ်လႆႈ၊ ၼင်ႇႁိုဝ်လႄႈ မၼ်းပေႃးတေဢမ်ႇတုၵ်ႉၶထၢင်ႇၼၼ်ႉ တေလႆႈႁဵတ်းႁိုဝ်လႃႇ။ ႁဝ်းဢမ်ႇလူဝ်ႇၸွမ်းမၼ်းၼၼ်ႉ။ မၼ်းၶႂ်ႈၵႂႃႇတၢင်းလႂ်ၵေႃႈ တိူင်းမၼ်း။ ၼႃႈတီႈႁဝ်းၼႆႉ ႁဝ်းလူဝ်ႇဝူၼ်ႉဝၢင်း ၵၢၼ်ပၸ်ႉၸုပၼ်ႇ တီႈမၼ်းပဵၼ်ယူႇ။ ၽႃႈဝၢင်းပဵၼ်ဢၼတ်ႉတ တီႈၸိုဝ်ႈၼႆႉ မၼ်းၶႂ်ႈလမ်ႇလူင်းၵႂႃႇထိုင် ၽႅၼ်ႇလိၼ်မိူင်းၼၢဝ် 240,000 ယူႇၸၼႃႇၼၼ်ႉ မၼ်းၵႂႃႇထိုင်ၵူၼ်ႈမေႃႈၶၢင်မုၼ်းၵေႃႈ ပေႃးဢမ်ႇၸွမ်းမၼ်းၵေႃႈ မၼ်းဢမ်ႇၸၢင်ႈႁဵတ်းႁိုဝ် ၵေႃႈၵႃႈလႆႈၽုတ်းမႃးၶိုၼ်းၼႃႇ ၵေႃႈၵႃႈလႆႈပွၵ်ႈမႃးယူႇတီႈၼႆႈၶိုၼ်းၼႃႇ။ မၼ်းၶႂ်ႈၵႂႃႇသုင်ၵေႃႈသုင်ဢႃႈ မႃႇၼမၼ်းၼၼ်ႉ သုင်ႁွတ်ႈၵႂႃႇထိုင်မိူင်းၽီမိူင်းသၢင် ၵႂႃႇထိုင်တီႈမိူင်းၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼပုၼ်ႉၵေႃႈ ပေႃးဢမ်ႇၸွမ်းမၼ်းၵႂႃႇ ၵေႃႈၵႃႈတေလႆႈတူၵ်းမႃးၼင်ႇၵဝ်ႇဢႃႈ။ ၵမ်းလိုၼ်းသုတ်းမႃး တေမၼ်းမႃးယူႇသွင်ၼႃႈႁဝ်းၼႆႉ တေႃႇထိုင်မၼ်းလႆႈမႃးၼွမ်းၸူးဢႃႈၵေႃႈ မၼ်းတေလႆႈၶၢတ်ႇၸႂ်တၢႆသွင်ၼႃႈႁဝ်းၼႆႉၵမ်းလဵဝ် မၼ်းယႃႇတေယဝ်ႉၵၢၼ်ၵႂႃႇ။ ၼႆႉႁဝ်းဝႃႈလွင်ႈၸႂ်ၵႃႈ လွင်ႈတၢင်းတႃႇတေတႅပ်းႁူႉ ၶိုဝ်းမၼ်းပေႃးၶၢတ်ႇတူၵ်း ၽုတ်းၶၢတ်ႇၵႂႃႇ လွင်ႈတူဝ်ၵေႃႈယဝ်ႉ လွင်ႈၸႂ်ၵေႃႈယဝ်ႉ မၼ်းၸၢင်ႈႁဵတ်းႁိုဝ်ဢႃႈ။ ပေႃးႁူႉလွင်ႈမၼ်းယဝ်ႉၵေႃႈ မၼ်းၶႂ်ႈၸေႃးႁဝ်းၸိုဝ်ႈ ၶႂ်ႈဢဝ်လၢႆးၸေႃးလၢႆးၸၢမ်းပၢင်ႁဝ်းၸိုဝ်ႈၵေႃႈ ပေႃးႁဝ်းဢမ်ႇမိူဝ်းၸွမ်းမၼ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵႃႈၵႃႈမၼ်း ၵႃႈၵႃႈတေလႆႈမႃးယွမ်းဢႃႈ ၵႃႈၵႃႈတေလႆႈမႃးတူၵ်း ၽုတ်းၶၢတ်ႇၵႂႃႇ ၼႂ်းသွင်ၼႃႈသိုဝ်ႈတႃတၼ်းတႃ တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၵမ်းလဵဝ်။ ၸိူင်ႉၼၼ်ၼႆႉ တေလီၵႂႃႇ။ ဢၼ်ႁဝ်းတေၸွမ်းမၼ်းၼႆႉ မၼ်းဢမ်ႇမီးမိူဝ်ႈသုတ်းလူး။ တႄႇၶိုဝ်း တုၵ်ႉၶၶိုဝ်းၵေႃႈ မၼ်းဢမ်ႇမီးမိူဝ်ႈသုတ်းလူး။ တႃႇမၼ်းတေမီးမိူဝ်ႈသုတ်းလႆႈၼၼ်ႉ မၼ်းၵေႃႈ လွင်ႈမၼ်းၵေႃႈ ပဵၼ်လွင်ႈမၼ်းၵႂႃႇ။ ႁဝ်းၵေႃႈမီးၼႃႈတီႈပုၼ်ႈၽွၼ်း တႃႇတေယူႇ လႆႈတူၺ်းၵၢၼ်ႁဝ်းၵႂႃႇ။ မၼ်းၶႂ်ႈၵႂႃႇတၢင်းလႂ် သဝ်းတၢင်းလႂ် ၶႂ်ႈယႃႉၸိုဝ်ႈ ၶႂ်ႈၵဝ်းၸိုဝ်ႈ ၶႂ်ႈမႃးသေႃႇသူၼ်းၸိုဝ်ႈၵေႃႈ ပေႃးဢမ်ႇလဵၼ်ႈလႄႇၸွမ်းမၼ်းယဝ်ႉၵေႃႈ မၼ်းဢမ်ႇၸၢင်ႈႁဵတ်းႁိုဝ်။ ၵႃႈၵႃႈတေလႆႈပွၵ်ႈမႃး ၵွပ်ႈပိူဝ်ႈႁိူၼ်းဢၼ်တီႈမၼ်းတေပိုင်ႈဢိင်ယူႇၵေႃႈ မီးတီႈၼႆႈ။ မၼ်းဢမ်ႇၸၢင်ႈႁဵတ်းႁိုဝ် ၵႃႈၵႃႈတေလႆႈၼွမ်းၸူး တေႃႇထိုင်ပေႃးဢမ်ႇၸၢင်ႈႁဵတ်းၸိူင်ႉလႂ်ၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းပဵၼ်ၶႃႈမၼ်းသေႇသေႇ ၶႃႈဢတ်ႉတမႃႇၼၼႆႉ ႁဝ်းပဵၼ်ၶႃႈမၼ်းသေႇသေႇ။ ၵေႃႈၼႆ ပေႃးႁဝ်းဢမ်ႇၸွမ်းမၼ်းၵေႃႈ ပွင်ႇဝႃႈ ႁဝ်းတေဢမ်ႇပဵၼ်ၶႃႈမၼ်းထႅင်ႈယဝ်ႉဢႃႈ၊ ႁဝ်းတေဢမ်ႇယူႇၼႂ်းဢႃႇၼႃႇဢမ်ႇၼၢတ်ႈမၼ်းထႅင်ႈယဝ်ႉဢႃႈ။ ဢၼ်ၼႆႉ မၼ်းပဵၼ်လၢႆးဢၼတ်ႉတမႃးၼႃႇ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉ ၵူဝ်ၵူဝ် မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉ ၶီၸႂ်မွင်ၸႂ် ၸႂ်ဢမ်ႇလီ ၼႂ်းဝေႇတၼႃႇၼႆႉ ၵူၼ်းႁဝ်းၼႆႉ ပေႃးယူႇမႃးၶၢဝ်းယၢမ်းႁိုင်ၼႆႉ ပေႃးယူႇယၢမ်းမၼ်း မီးတူဝ်မီးၸႂ်ၵေႃႈ ၶႂ်ႈမီးပျေႃႇၼႆႉ ၶႂ်ႈမီးဢၼ်ပျေႃႇမူၼ်ႈသိူဝ်း ၶႂ်ႈႁၢင်ႈလီႁၢင်ႈငၢမ်း ၶႂ်ႈမၢၵ်ႈမီးလီပဵၼ် ၶႂ်ႈယူႇလီၵိၼ်ပျေႃႇ ၶႂ်ႈမီးလိူင်ႇ ၶႂ်ႈမီးႁိုင် ပေႃးတဵမ်ဢူၵ်းပေႃးၸႂ် ၶႂ်ႈပျေႃႇ လိူဝ်ပိူၼ်ႈမူတ်း ၼႂ်းလူၵ်ႈလေႃးၵႃႉၼႆႉ တီႈလႂ်မၼ်းပဵၼ်တီႈပျေႃႇတီႈမူၼ်ႈၼႆႉၵေႃႈ ၶိုင်ပွင်ၵၢၼ်တႃႇတေၵႂႃႇဢႅဝ်ႇၵႂႃႇလႄႇ ၵႂႃႇႁႃၵႂႃႇၸိမ်းၵႂႃႇၵိၼ် ၵႂႃႇၼုင်ႈၵႂႃႇဝႆၵႂႃႇၶီႇ ဢၼ်ၼႆႉမၼ်းပဵၼ်ၽိင်ႈထုင်း တီႈၶိုၼ်ႈၸိုဝ်ႈဝႃႈ ယုမ်ႇယမ်မၵ်းမၼ်ႈဝႃႈ မီးတူဝ်မီးၸႂ်ယဝ်ႉၼႆတႄႉၵေႃႈ မၼ်းၵေႃႈၶႂ်ႈပျေႃႇၼၼ်ႉၼႃႇ။ မိူဝ်ႈတုၵ်ႉၶၵေႃႈတုၵ်ႉၶ မိူဝ်ႈသုၶၵေႃႈႁိုင်သုၶ တဵမ်တဵမ်ထူၼ်ႈထူၼ်ႈ။ တုၵ်ႉၶၼႆႉ တိုၼ်းဢမ်ႇၶႂ်ႈထူပ်းၶႂ်ႈၺႃးယဝ်ႉ။ လိူဝ်သေသုၶဢၼ်လဵဝ် ၶႂ်ႈထူပ်းၶႂ်ႈၺႃးတႄႉၼႆႉ ဢၼ်ၼႆႉမၼ်းပဵၼ်ၽိင်ႈထုင်း တီႈႁဝ်းယုမ်ႇယမ်မၵ်းမၼ်ႈဝႃႈ မီးတူဝ်မီးၸႂ်။ ပေႃးဝႃႈၼၼ်ၼႆ ပေႃးဝႃႈမၼ်းမီးလွင်ႈတၢင်း မီးတူဝ်မီးၸႂ်မႃးၵေႃႈ ၶႂ်ႈႁူႉဝႃႈ ၵူၼ်းႁဝ်းၼႆႉ ၶႂ်ႈပျေႃႇ ၶႂ်ႈမူၼ်ႈ ၶႂ်ႈသိူဝ်း။ ဢၼ်လႂ်တီႈမၼ်းသၵ်ႉသႃႇ ဢၼ်လႂ်တီႈမၼ်းတေလႆႈငၢႆႈ ႁႃငၢႆႈ မၼ်းၵေႃႈၶိုင်ပွင်ၵၢၼ်ယူႇ ၵူႈၸိူဝ်ႉၵူႈလွင်ႈ ၵၢၼ်တီႈလႆႈမႃးပဵင်းပေႃးၸႂ် တီႈမၼ်းၶႂ်ႈပဵၼ်ၼၼ်ႉ။ ၵွပ်ႈပိူဝ်ႈထၢင်ႇဝႃႈ ဢၼ်ပျေႃႇဢၼ်မူၼ်ႈသိူဝ်းသႃႇၸႂ်ၼၼ်ႉ မၼ်းပဵၼ်ၶွင်လီ၊ ၵွပ်ႈပိူဝ်ႈဝႃႈ ထၢင်ႇဝႃႈ ဢၼ်ပျေႃႇဢၼ်မူၼ်ႈသိူဝ်းသႃႇၸႂ်ၼႆႉ မၼ်းမၼ်ႈၵိုမ်း။ ထၢင်ႇဝႃႈ မၼ်းမၼ်ႈၵိုမ်းၼႆႉ မၼ်းပဵၼ်ဢၼ်ပျေႃႇဢၼ်မူၼ်ႈသိူဝ်းသႃႇၸႂ် မၼ်းပဵၼ်သုၶ။ ထၢင်ႇဝႃႈ တူဝ်ၸဝ်ႈၵဝ်ႇၼႆႉ ႁဵတ်းလႆႈႁႃလႆႈ၊ တူဝ်ၸဝ်ႈၵဝ်ႇၼႆႉ သွၵ်ႈလႆႈ ဢႅဝ်ႇလႆႈ၊ တူဝ်ၸဝ်ႈၵဝ်ႇၼႆႉ သိုဝ်ႉလႆႈ ႁႃလႆႈယူႇ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈထၢင်ႇဝႃႈ ဢၼ်ပျေႃႇမူၼ်ႈသိူဝ်းသႃႇၸႂ်ၼႆႉ မၼ်ႈၵိုမ်း၊ ဢၼ်တုၵ်ႉၶၼႆႉ ယုမ်ႇယမ်ဝႃႈ မၼ်းမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ မၼ်းယုမ်ႇယမ်မၼ်ႈၵိုမ်းၼႆႉ မၼ်းၸင်ႇလႆႈဝႃႈ ပဵၼ်ဢၼ်ပျေႃႇမူၼ်ႈသိူဝ်းသႃႇၸႂ်တႄႉ၊ ပဵၼ်တီႈဢၼ်ၵဝ်ဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ မိူၼ်ႁဝ်းႁဵတ်းၵၢၼ်ၼႃႇၼႃႇ ပေႃးၵူၼ်ႉပေႃးၶိုၼ်ႈမႃးၵေႃႈ ၵိုတ်းလႄႈလႄႈၼႆႉ မိူၼ်ႁဝ်းၵႂႃႇႁဵတ်းၵၢၼ် ႁဝ်းဝႃႈ မၼ်းမီးသွင်ပိူင်ၼႃႇ ၵၢၼ်ၼႆႉ။ ၵၢၼ်ႁဵတ်းသႂ်ႇတွင်ႉသႂ်ႇသႆႈပိူင်ၼိုင်ႈ၊ ၵၢၼ်ဢၼ်ႁဵတ်းတြႃးၼႆႉပိူင်ၼိုင်ႈ။ ၵၢၼ်ဢၼ်ႁဵတ်းသႂ်ႇတွင်ႉသႂ်ႇသႆႈၼႆႉ ပေႃးႁဝ်းၵႂႃႇႁဵတ်းၵၢၼ်ပၼ်ပိူၼ်ႈၼႆလႄႈ ႁဝ်းဝႃႈ ပေႃးမၼ်းၵူၼ်ႉမႃးၼႆ ႁဝ်းသမ်ႉၵိုတ်းလႄႈ၊ ပေႃးမႆႈမႃး ႁဝ်းၵေႃႈၵိုတ်းလႄႈ၊ ပေႃးၵတ်းမႃး ႁဝ်းၵေႃႈၵိုတ်းလႄႈ။ ဢဝ်ၸႂ်ႁဝ်းဝႃႈၼႆ။ ပေႃးမိူဝ်ႈၽုၵ်ႈမႃးၼႆႉ ပိူၼ်ႈၸၢင်ႈႁဝ်း ပေႃးႁဝ်းၵုမ်ႇၵႂႃႇၵိုတ်းတိၵ်းတိၵ်းတႄႉ ၵၢၼ်ပိူၼ်ႈၵေႃႈ ဢမ်ႇတူဝ်ႈတွၼ်းၼေႃႈ။ ပေႃးမႆႈမႃးသမ်ႉဝႃႈ မၼ်းမႆႈၼႃႇ ဢမ်ႇပႆႇႁဵတ်းတိူဝ်ႉ၊ ပေႃးၵတ်းမႃးသမ်ႉၵတ်းၼႃႇ ဢမ်ႇပႆႇႁဵတ်းတိူဝ်ႉ၊ ပေႃးၽူၼ်သမ်ႉၽူၼ်ၼႃႇ ဢမ်ႇပႆႇႁဵတ်းတိူဝ်ႉၼႃႇ။ ပေႃးႁဵတ်းၸိူင်ႉၼႆ တိၵ်းတိၵ်းၼႆၼႆႉ ဢၼ်ပိူၼ်ႈၸၢင်ႈႁဝ်းၼႆႉၵေႃႈ ပိူၼ်ႈတေဢမ်ႇၸၢင်ႈႁဝ်း။ ဢၼ်ၼႆႉ ဢမ်ႇလႆႈသႂ်ႇ ႁဵတ်းၵၢၼ်ပဵၼ်ၵၢၼ် ၵၢၼ်ၵဝ်ဢမ်ႇယဝ်ႉဢီႈပွၵ်ႈ။ ၸႃႉ မိူဝ်ႈၽုၵ်ႈၵႂႃႇၼႆႉ ဢမ်ႇလူဝ်ႇမႃးထၢင်ႇႁဝ်းဝႃႈ ပိူၼ်ႈတေဝႃႈၸိူင်ႉၼၼ်ၵူၺ်း။ ၼႆႉႁဝ်းဝႃႈ ပေႃးပဵၼ်ၼၼ်ၵေႃႈ ႁဝ်းဢိုပ်းဢဝ်ၵမ်းၼႆႉ။ မိူၼ်ၼင်ႇ ၸွင်ႇႁဝ်းၵႂႃႇယွၼ်းၵိၼ်ပိူၼ်ႈၼႃႇ၊ ပေႃးဝႃႈမိုဝ်းလီၶႃလီ ပိူၼ်ႈၼႆႉဢမ်ႇပၼ်ၼေႃႈ၊ မၼ်းၸႂ်ႈမဵဝ်းလူဝ်ႇၵႂႃႇယွၼ်းၵိၼ်ၼေႃႈ ဢၼ်ၶႃလီမိုဝ်းလီၼႆႉ လူဝ်ႇမေႃႁဵတ်းၵၢၼ်ၼႃႇ၊ မိူၼ်ၵူၼ်းယွၼ်းၼၼ်ႉၼႃႇ။ ပေႃးၶႃတိုၵ်ႉလီ မိုဝ်းတိုၵ်ႉလီယူႇ ဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈယူႇၼႆ ၵႂႃႇယွၼ်းၼႆႉ ပိူၼ်ႈၶႂ်ႈပွင်ႉၼႃႇ၊ မၼ်းၵေႃႈဢမ်ႇၸႂ်ႈမဵဝ်းမၼ်းၼႃႇ။ ပေႃးၼႆ ပေႃးဢဝ်ၼႂ်းတၢမ်ႇဢုပတေႇဝၢၼ်ႈမိူင်းတႄႉ ၵူၼ်းတီႈဢၼ်ၶႃဢမ်ႇလီ မိုဝ်းဢမ်ႇလီ ဢင်ႇၵႃႇလၵ်ႉၶၼႃႇဢမ်ႇတဵမ်ထူၼ်ႈတႄႉ ၼၼ်ႉတႄႉ ဢမ်ႇၸၢင်ႈဝႃႈ၊ ပိူၼ်ႈၵေႃႈပၼ်ၶႂၢင်ႉ မၼ်းဢမ်ႇၸၢင်ႈႁဵတ်းၵၢၼ်ၼႃႇ၊ တိူၵ်ႈတိူၵ်ႈၵေႃႈၼႃႇ မၼ်းဢမ်ႇၸၢင်ႈႁဵတ်းၵၢၼ် ၵေႃႈလႆႈယွၼ်းၵိၼ်ၼႃႇ။ ပေႃးဢမ်ႇယွၼ်းၵိၼ်ၵေႃႈ လူဝ်ႇၵႂႃႇႁႃၸွမ်း ယႂ်ႇယႃယုၵ်ႉယၢၵ်ႉၸိူဝ်းၼၼ်ႉ ၶဝ်ႈလိူဝ်ၽၵ်းလိူဝ်ၸိူဝ်းၼၼ်ႉ လႄႈၵႂႃႇသွၵ်ႈၵိၼ်ၸိူဝ်းၼၼ်ႉ။ ပေႃးၵူၼ်းယွင်ႇၼႆႉ ၵူၼ်းဢမ်ႇၸၢင်ႈႁဵတ်းၵၢၼ်ႁဵတ်းသင်ၼႆႉ ၵေႃႈလႆႈပဵၼ်ၸိူင်ႉၼၼ်။ ပေႃးဝႃႈၵူၼ်းယင်းတိုၵ်ႉမီးၶႃလီမိုဝ်းလီယူႇၼႆႉ ပေႃးၵႂႃႇယွၼ်းပိူၼ်ႈၼႆႉ ပိူၼ်ႈပၼ် ပေႃးပိူၼ်ႈတူၺ်းၵႂႃႇတူၺ်းမႃးၼႆႉ ပေႃးဢင်ႇၵႃႇမၼ်းတဵမ်တႄႉ ပိူၼ်ႈတေပၼ်ယူႇ။ ပေႃးဢင်ႇၵႃႇလၵ်ႉၶၼႃႇတဵမ်ယဝ်ႉၵေႃႈ ပိူၼ်ႈပၼ်။ ၵူၺ်းၵႃႈ ပေႃးပဵၼ်မုၼ်ၸဝ်ႈၼႆႉ မၼ်းဢမ်ႇၸၢင်ႈၵႂႃႇၵႃႉၵႂႃႇၶၢႆတီႈလႂ်လူး၊ မၼ်းၵေႃႈႁဵတ်းၵၢၼ်ၶွင်မၼ်းယူႇၼႃႇ။ ပေႃးဢမ်ႇႁဵတ်းၵၢၼ်ၶွင်မၼ်းၵေႃႈ သူႇ မၼ်းၵေႃႈထုၵ်ႇၼီႈတၵႃႇၼင်ႇၵဝ်ႇ။ ၵႂႃႇယွၼ်းပိူၼ်ႈ ၵၢၼ်သင်ၵေႃႈဢမ်ႇႁဵတ်းၼႃႇ။ ၵၢၼ်သွၼ်ၼမ်ႉသွၼ်ထၢၼ်းၵေႃႈဢမ်ႇႁဵတ်း၊ ၵၢၼ်တြႃးၵေႃႈဢမ်ႇႁဵတ်း၊ ဢၼ်ၼၼ်ႉတႄႉ ထုၵ်ႇၼီႈတၵႃႇ။ ပိူၼ်ႈႁူႉၵေႃႈ ပိူၼ်ႈလူႇတိၵ်းတိၵ်း ထၢင်ႇဝႃႈမၼ်းလီလီဢႃႈ မၼ်းသမ်ႉဢမ်ႇလီၼင်ႇၵဝ်ႇ၊ သမ်ႉပဵၼ်ဢပျႅတ်ႈတၢင်းၽိတ်းတႃႇ ၸဝ်ႈၵဝ်ႇဢၼ်ၵႂႃႇယွၼ်းၼၼ်ႉ။ ၵူၺ်းဝႃႈ ပေႃးမႃးႁဵတ်းၵၢၼ်သႃႇသၼႃႇတႄႉၵေႃႈ ပွင်ႇဝႃႈမၼ်းထုၵ်ႇၼီႈၵိုင်ႇတၢၼ်ႇယူႇ တီႈၵႂႃႇယွၼ်းၼၼ်ႉ။ မိူၼ်ၼၼ်ၼင်ႇၵဝ်ႇ၊ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆ ႁဝ်းသမ်ႉယိူၼ်ႉလႆႈ ႁဝ်းသမ်ႉၼိုင်ၵႂႃႇၼိုင်မႃး ၽိုၼ်ႉၵႂႃႇၽိုၼ်ႉမႃး ၶၢႆႉၵႂႃႇဢဝ်ၸႂ်ႁဝ်းဝႃႈ ဢမ်ႇၶႂ်ႈထူပ်းၶႂ်ႈၺႃး ဢၼ်တုၵ်ႉၶၼႆႉ လိူဝ်သေသုၶပိူင်ၼိုင်ႈပိူင်လဵဝ်ၵူၺ်း ဢၼ်ၶႂ်ႈထူပ်းၶႂ်ႈၺႃး။ တႄႇပေႃးတေႁိုဝ်ၼွၼ်းၼိုင်ႈဝၼ်းၼႆၵေႃႈ သမ်ႉပဵၼ်လႆႈၼင်ႇၵဝ်ႇ သမ်ႉၵူၼ်ႉၵူၼ်ႉၶိုၼ်ႈၶိုၼ်ႈၼင်ႇၵဝ်ႇ။ တေႁဵတ်းၸိူင်ႉၵေႃႈ ဢမ်ႇမိူၼ်ၸႂ်ဢႃႈ။ ၵွပ်ႈပိူဝ်ႈၼၼ် တၢၼ်ႇတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးတေၵုမ်ႇၵႃႈၵူဝ်တုၵ်ႉၶၼႆႉ ဢၼ်ၼၵ်းၵေႃႈဢမ်ႇဢဝ် ဢၼ်ဝဝ်ၵေႃႈဢမ်ႇႁဵတ်းၼႆ တႄႉၵေႃႈ မၼ်းၵေႃႈတေဢမ်ႇႁွတ်ႈလႆႈ လွင်ႈတၢင်း တႃႇတေပူၼ်ႉတုၵ်ႉၶတႄႉၵေႃႈ မၼ်းတေဢမ်ႇပူၼ်ႉလႆႈတႄႉတႄႉ။ ပဵၼ်ၵူၼ်းၵေႃႈ ၼင်ႇၼၼ်ၼင်ႇၵဝ်ႇ ပႆသင်ၼၼ်ႉ ပေႃးၶၢၼ်ႉၼႆၵေႃႈ ႁဵတ်းသင်ၵေႃႈ မၼ်းၶိုၼ်ႈယႂ်ႇမႂ်ႇသုင်ၼၼ်ႉၼႃႇ။ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈမၢၵ်ႈမီးလီပဵၼ်ၼႆၵေႃႈ ပိူၼ်ႈၵႆႉ ပိူၼ်ႈတေလႆႈမၢၵ်ႈမီး ဢမ်ႇၸႂ်ႈယူႇလၢႆလၢႆ မၼ်းတေတူၵ်းမႃးမိူၼ်ၼင်ႇၽူၼ် မၼ်းဢမ်ႇၸႂ်ႈ။ ၵၢၼ်ပႆမၢၵ်ႈမီးၵေႃႈ တေလႆႈႁဵတ်းမႃး တေလႆႈတုၵ်ႉၶယၢပ်ႇမႃးတင်ႈတႄႇ ႁူဝ်ပိုင်းဢဝ်မၼ်းၼႃႇ။ မၢင်ၵေႃႉၵေႃႈ ၵိူတ်ႇမႃး ပေႃႈမႄႈမီးဝႆႉၼႆၵေႃႈ သမ်ႉၶိုၼ်းသိုပ်ႇသၢၼ်ၼႆလႄႈ ႁဵတ်းဢဝ်ပိင်ႇၺႃႇတၢင်းႁူႉ လႄႈၵေႃႈ မၢၵ်ႈမီးလီပဵၼ်မႃး။ မၢင်ၵေႃႉ ဢမ်ႇမီးသင်ၵႃႈၵႃႈလႄႈ တူဝ်ၸဝ်ႈၵဝ်ႇလႄႈ မႃးႁဵတ်းဢဝ်ႁင်းၵူၺ်းဢႃႈ။ ယူႇယူႇလႄႈ မၼ်းတေမႃးႁင်းၵူၺ်း မၼ်းဢမ်ႇပဵၼ်ဢႃႈ။ မၼ်းၵေႃႈ ၶၢမ်ႇယၢပ်ႇမႃး ၵူႈၸိူဝ်ႉၵူႈလွင်ႈ။ ၵွပ်ႈၸိူဝ်ႉပိူၼ်ႈတေမၢၵ်ႈမီးလီပဵၼ်ၼႆႉ ယင်းၵေႃႈ မၼ်းၽၢၼ်ႇလွင်ႈတၢင်းတုၵ်ႉၶ ၽၢၼ်ႇလွင်ႈတၢင်းယၢပ်ႇမႃးသဵင်ႈသဵင်ႈဢႃႈ မၼ်းၸင်ႇတေသႃႇမႃး။ ၵၢၼ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းၶႂ်ႈသႃႇၼႆၵေႃႈ ႁဝ်းလူဝ်ႇၽၢၼ်ႇယၢပ်ႇ လူဝ်ႇလႆႈၽၢၼ်ႇတုၵ်ႉၶ မၼ်းၸင်ႇတေသႃႇလႆႈ။ ပေႃးပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၼႆႉ မၼ်းဢမ်ႇႁူႉဢရသႃႇၼႆႉ မၼ်းထၢင်ႇဝႃႈ မၼ်းပဵၼ်ဢၼ်ပျေႃႇမူၼ်ႈသိူဝ်း ဢၼ်သုၶပိူင်လဵဝ်ၵူၺ်းယူႇတႄႉ မၼ်းတေဢမ်ႇပူၼ်ႉၼႂ်းပွၵ်ႈဢတၢင်းတုၵ်ႉၶၼႆႉ။ ၵွပ်ႈပိူဝ်ႈၼၼ် ၵၢၼ်ႁဵတ်းတြႃးၼၼ်ႉၼႆႉၵေႃႈ မၼ်းၵေႃႈဢမ်ႇပိူင်ႈၵၼ်ၼင်ႇၵဝ်ႇ။ ယႃႇပေၵူဝ်တုၵ်ႉၶၼႃႇ၊ သုၶမႃး ယႃႇပေၼႅတ်ႈၸူမ်းတိူဝ်းၼႆႉၼႃႇ။ တုၵ်ႉၶမႃးၼႆႉၵေႃႈ ၵွပ်ႈပိူဝ်ႈသင်လႃႇ၊ ယႃႇပေၵူဝ်ပူၼ်ႉတီႈပူၼ်ႉတၢင်းၼႆႉၼႃႇ။ လွင်ႈတုၵ်ႉၶၵေႃႈ မၼ်းပဵၼ်တုၵ်ႉၶၵူၺ်း၊ တုၵ်ႉၶၼႆႉၵေႃႈ မၼ်းဢမ်ႇမၼ်ႈၵိုမ်း။ ၵမ်းၼႆႉယဝ်ႉၵေႃႈ မၼ်းတေႁၢႆဢႃႈ တုၵ်ႉၶၼႃႇ။ ယွၼ်ႉပိူဝ်ႈၼၼ်ၼႆႉ ယႃႇပေၵႂႃႇမီးၸႂ်ၵူဝ်မၼ်းၼႃႇ။ ပေႃးတူၺ်းတီႈတီႈၵေႃႈ ၸဵပ်းၼႆႉ တီႈသုတ်း တုၵ်ႉၶတီႈသုတ်းယူႇ။ ဢၼ်သုၶၼၼ်ႉ ပေႃးၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ယႃႇပေၼႅတ်ႈၸူမ်း၊ ယႃႇပေၵိုင်ႉၵၢင်ႉၸူမ်းတိူဝ်း၊ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇဝႆႉၼၼ်ႉ။ ၵမ်းၼႆႉယဝ်ႉၵေႃႈ မၼ်းတေႁၢႆ ဢၼ်ပျေႃႇၼၼ်ႉ၊ ၵမ်းတုၵ်ႉၶတေၵိူတ်ႇၶိုၼ်ႈမႃး။ ၵွပ်ႈပိူဝ်ႈၼၼ် လွင်ႈတၢင်းဝေႇတၼႃႇ ဢၼ်ပျေႃႇဢၼ်မူၼ်ႈ ဢၼ်ဢမ်ႇပျေႃႇမူၼ်ႈၼၼ်ႉ မၼ်းၵိုမ်းမီးၸိူဝ်းလွင်ႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းဢီႈၸိူဝ်ႉဢီႈလွင်ႈၼႆႉ မၼ်းၸင်ႇလႆႈဝႃႈ မၼ်းပဵၼ်တုၵ်ႉၶယူႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ ႁွင်ႉပဵၼ်ဢၼတ်ႉတ။ ႁဝ်းသမ်ႉယုမ်ႇယမ်ဝႃႈ မၼ်းမၼ်ႈၵိုမ်း၊ ႁဝ်းသမ်ႉယုမ်ႇယမ်ဝႃႈ မၼ်းပဵၼ်သုၶ၊ ႁဝ်းသမ်ႉယုမ်ႇယမ်ဝႃႈ မၼ်းပဵၼ်ဢတ်ႉတ၊ ယုမ်ႇယမ်ဝႃႈ ဢၼ်ပျေႃႇမူၼ်ႈသိူဝ်းသႃႇၸႂ်ၼႆႉ မၼ်ႈၵိုမ်းဢိူဝ်ႈ၊ ယုမ်ႇယမ်ဝႃႈ ဢၼ်တုၵ်ႉၶၼႆႉ မၼ်းဢမ်ႇမၼ်ႈၵိုမ်း ၼၼ်ႉၼႃႇ။ သမ်ႉၶႂ်ႈမၼ်းလူႉမၼ်းလႅဝ် ၶႂ်ႈမၼ်းပၢႆႈ၊ ပေႃးမၼ်းၸဵပ်းမၼ်းၵူၼ်ႈၶိုၼ်ႈမႃး ႁဝ်းၶႂ်ႈၼိုင်ၶႂ်ႈၽိုၼ်ႉၼႆႉ ပွင်ႇဝႃႈ မၼ်းဢမ်ႇမၼ်ႈၵိုမ်းၼေႃႈ။ ပေႃးၼိုင်ပေႃးၽိုၼ်ႉ မၼ်းၵေႃႈသမ်ႉႁၢႆယူႇၼႃႇ။ ဢၼ်ၼၼ်ႉတႄႉ မၼ်းဢမ်ႇၸႂ်ႈၼင်ႇၵဝ်ႇ။ တႄႇပေႃးၼိုင်ၽိုၼ်ႉတူင်ႉလႄႈႁၢႆၼႆႉ မၼ်းဢမ်ႇၸႂ်ႈပဵၼ်လွင်ႈတြႃး။ ၼႆႉႁဝ်းဢုပ်ႉပိူင်ႇလႆႈ ဢုပ်ႉပိူင်ႇဝႃႈ ဢုပ်ႉပိူင်ႇဢၼ်မဵဝ်းတီႈဢၼ်ႁဝ်းပၢႆႈမၼ်းလႄႈ ႁဝ်းၼိုင်ၽိုၼ်ႉမၼ်းၼႆႉ ဢၼ်ၼၼ်ႉပွင်ႇဝႃႈ မၼ်းဢမ်ႇၸႂ်ႈ ပိူၼ်ႈဢဝ်ၸႂ်ဝႃႈ ဢတ်ႉတႁဵတ်းၵၢၼ်။ ဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ ယူႇတႄႉတႄႉယဵၼ်ယဵၼ်ၼႃႇ။ မၼ်းၶႂ်ႈမႃးသိုဝ်ႈမႃး ၶႂ်ႈၸဵပ်းၵေႃႈၸဵပ်း ၶႂ်ႈတုၵ်ႉၶၵေႃႈတုၵ်ႉၶ။ မၼ်းၶႂ်ႈလဵၼ်ႈလႄႇ ၼႂ်းတူဝ်ၼႂ်းၸႂ်ၵေႃႈယဝ်ႉ လဵၼ်ႈလႄႇၼႂ်းၸဵပ်းၵေႃႈ မၼ်းဢမ်ႇၸႂ်ႈၵဝ် တီႈတႄႉ ဢၼတ်ႉတ။ ၼင်ႈလပ်းတႃ ၼိူဝ်ႉပိုတ်ႇတႃၺၢၼ်ႇ ႁဵတ်းၸိူင်ႉၼႆတိၵ်းတိၵ်း ဢၼ်ၼႆႉပွင်ႇဝႃႈ ႁဵတ်းဢၼ်မၢၼ်ႇမႅၼ်ႈ ပဵၼ်သမႃႇထိ တီႈဢၼ်တႄႉ။ တီႈယဝ်ႉယဝ်ႉမၼ်းၼႆႉၵေႃႈ မၼ်းမႃးယဝ်ႉတီႈဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ တီႈယဝ်ႉယဝ်ႉမၼ်း ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵေႃႇႁႃလွင်ႈတၢင်းၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇ ဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုင် ၸပ်းယႃႈ ၸိမ်း ယွတ်ႇ ပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇ ဝႆ မႆႈ ၵတ်း ဢွၼ်ႇ ၶႅင် ၼၵ်းဝႃႈ ဢွၼ်ႇ ၶႅင် ၸပ်းယႃႈ ၸိမ်း ယွတ်ႇ ပဵၼ်လူႉ ၼႆႉပဵၼ်ဢၼတ်ႉတ။ ထမ်းၸႂ်ႁူႉ ႁူႉဝႃႈမၼ်းဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈပဵၼ်ဢၼတ်ႉတၼႆႉ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ၊ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ၶၼ်ႇထႃႇႁႃႈပိူင်ၼႆႉ ဢမ်ႇဢုပ်ႉပိူင်ႇ ၽွင်းငမ်းမၼ်းလႆႈ ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။